ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ႁဝ်းဢဝ်တြႃး သႂ်ႇၸႂ်ၼေႃႈ ထွမ်ႇငိၼ်းတြႃး ႁႂ်ႈလႆႈပေႃးပွင်ႇၸႂ် ႁႂ်ႈလႆႈပဵၼ် လွင်ႈၵုမ်ႇၵႅမ် ၼႃႈၵၢၼ်ဝိပသ်သၼႃႇ ဢၼ်ႁဝ်းႁဵတ်းသၢင်ႈယူႇၼၼ်ႉ ဢဝ်တြႃးသႂ်ႇၸႂ်ၵၼ်ၵူႈၵေႃႉ။ ပုၼ်ႈတႃႇမိူဝ်ႈၼႆႉၼႆႉ ႁဝ်းၸဝ်ႈတေသပ်းလႅင်းၼႄပၼ် လွင်ႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ၼႆႉ ဢၼုလေႃးမ ဢၼ်ဝႃႈ ပွင်ႇပဵၼ်ဢၼုလူမ်။ ပွင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလေႃးမ ဢၼုလူမ်ၼႆႉ မၼ်းၸႅၵ်ႇၼႄ လၢတ်ႈၼႄ သပ်းလႅင်းၼႄပၼ် လွင်ႈဝႃႈ ဝၢႆးပၢၼ်သမ်ႇသရႃႇၼၼ်ႉၼႃႇ ဢၼ်သိုပ်ႇပဵၼ် ၵၢမ်ႇဝၼ်းလင် ဢၼ်သိုပ်ႇပဵၼ်ၵၼ်ၵႂႃႇ ၼေႃႈ ၵိူတ်ႇၵိူတ်ႇတၢႆတၢႆ လွင်ႈၼႂ်းသမ်ႇသရႃႇ ပၼ်ႇႁွၼ်ႇၼၼ်ႉ ႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ် ဝႃႈၸိူင်ႉၼႆၼေႃႈ။ ဢၼုလေႃးမ ပဵၼ်ဢၼုလူမ်။ ႁဵတ်းသင်လႄႈ သမ်ႉတေလႆႈၶႆႈၼႄၵၼ် လွင်ႈလူၺ်ႈပတိၸ်ႉၸသမုပ်ႉပၢတ်ႈလႃႇၼႆ ပေႃးဢမ်ႇႁူႉၸၵ်းလွင်ႈလူၺ်ႈပတိၸ်ႉၸသမုပ်ႉပၢတ်ႈၼႆၵေႃႈ ၵူၼ်းႁဝ်း မၼ်းတေၸၢင်ႈပဵၼ်ဝႆႉ သတ်ႉၸတတိတ်ႉထိ ဢမ်ႇၼၼ်ၵေႃႈ ဢုသေႇတတိတ်ႉထိၼၼ်ႉၼႃႇ။ ဢုသေႇတတိတ်ႉထိၼႆႉ ပွင်ႇဝႃႈ ၽဝၼႆႉ မၼ်းၶၢတ်ႇဢဝ် မၼ်းမီးၸၢတ်ႈၵွၼ်ႇဝၼ်းလင် မီးၸၢတ်ႈၼႃႈ ဢၼ်ၼႆႉပဵၼ် ဢုသေႇတတိတ်ႉထိ။ သတ်ႉၸတတိတ်ႉထိၼႆႉသမ်ႉ ပွင်ႇဝႃႈ ၸၢတ်ႈဝၼ်းလင်ၵေႃႈမီး ၸၢတ်ႈၼႃႈၵေႃႈမီးယူႇ ၵူၺ်းၵႃႈ မၼ်းပဵၼ်ၵဝ် ပဵၼ်ဝိၺိၺ်ႇၼႆႉ ၸႂ်ၼႆႉ ၸႂ်ဝိၺိၺ်ႇၼႆႉတႄႉ ဢမ်ႇၶၢတ်ႇဢမ်ႇဝၢႆးၼႆႉ မၼ်းပဵၼ်ဢတ်ႉတတိတ်ႉထိ သတ်ႉၸတတိတ်ႉထိၼႆႉ ၸၢင်ႈၶွင်ႉၶမ်ဝႆႉ။ ၵွပ်ႈၼၼ်လႄႈ ပေႃးလႆႈထွမ်ႇ ပတိၸ်ႉၸသမုပ်ႉပၢတ်ႈၼႆၵေႃႈ လွင်ႈတိတ်ႉထိၼႆႉ မၼ်းတေ ၵွၵ်းတူၵ်းၵႂႃႇ ယဝ်ႉၵေႃႈ တေႁၼ် သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈလႆႈ မီးၸိူင်ႉၼင်ႇၼႆဢႃႈ။ ၵွပ်ႈၼႆလႄႈ ပတိၸ်ႉၸသမုပ်ႉပၢတ်ႈၼႆႉၵေႃႈ မၼ်းပဵၼ်တြႃး လိုၵ်ႉလမ်ႇၵမ်ႇၽီႇလူင်ဢႃႈ။ ၸဝ်ႈဢႃႇၼၼ်ႇတႃႇ မၼ်းၸဝ်ႈယၢမ်ႈလႆႈထွမ်ႇ ပတိၸ်ႉၸသမုပ်ႉပၢတ်ႈၼမ်သေလႄႈ မၼ်းၸဝ်ႈဝႃႈ မၼ်းၸဝ်ႈဝူၼ်ႉႁေလႄႈ ဝူၼ်ႉဢွၵ်ႇမႃးႁေ မၼ်းၵေႃႈဝႃႈတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ပတိၸ်ႉၸသမုပ်ႉပၢတ်ႈၼႆႉ ပေႃးဢဝ် ၶႃႈတပႄးႁဝ်းဝူၼ်ႉဝႃႈတႄႉၵေႃႈ မၼ်းလႅပ်ႈဢမ်ႇပေႃးယၢပ်ႇသင်ၶႃႈၼႆ မၼ်းၸဝ်ႈယၢမ်ႈၵႂႃႇလၢတ်ႈၸိူင်ႉၼႆတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇဢိူၺ်း ယႃႇပေဝႃႈၸိူင်ႉၼၼ်။ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းပဵၼ်တြႃးလိုၵ်ႉလမ်ႇလူင်ဢေႃႈ ၼေႃႈ မၼ်းပဵၼ်တြႃးလိုၵ်ႉလမ်ႇလူင်ဢေႃႈ ယႃႇပေဝႃႈ မၼ်းပဵၼ်တြႃးတိုၼ်ႈတိုၼ်ႈတႅမ်ႇတႅမ်ႇၵူၺ်း ဢမ်ႇၸႂ်ႈ ဢႃႇၼၼ်ႇတႃႇ။ တႃႇတေႁူႉဢၼ်ပတိၸ်ႉၸသမုပ်ႉပၢတ်ႈၼႆႉ တူၼ်တူဝ်ၽြႃးပဵၼ်ၸဝ်ႈ လႆႈထႅမ်သၢင်ႈပႃႇရမီႇမႃး သီႇသင်ႇၶေႇပၢႆသႅၼ်ၵမ်ႇၽႃႇလႄႈ ၸင်ႇတေႁူႉဢၼ်ပတိၸ်ႉၸသမုပ်ႉပၢတ်ႈလႄႈ ၸင်ႇတေလႆႈၺၢၼ်ႇပဵၼ်ၽြႃးၵႂႃႇ။ ၵွပ်ႈၼၼ် တႃႇတေပဵၼ်ဝိတ်ႉၸႃႇ မီးၺၢၼ်ႇႁူႉႁၼ်တြႃးၼၼ်ႉၼႆၵေႃႈ တေလႆႈပွင်ႇပိုင်ႈ ပတိၸ်ႉၸသမုပ်ႉပၢတ်ႈၼႆႉ ပဵၼ်ၵၢၼ်လမ်ႇလွင်ႈလူင်ဢၼ်ၼိုင်ႈဢႃႈ။ ၼႆႉမၼ်းပဵၼ်လွင်ႈလူၺ်ႈ ၾိင်ႈတိုၼ်းသၽႃႇဝ တူဝ်ၶၼ်ႇထႃႇႁဝ်း ႁဵတ်းသၢင်ႈႁၢင်ႈပွင် သိုပ်ႇယၢင်ႈၵႂႃႇတၢင်းၼႃႈၼၼ်ႉတိၵ်းတိၵ်းလႄႈ ၼႆႉႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ် ဝႃႈၸိူင်ႉၼႆဢႃႈ။ ၼေႃႇလွင်းၽြႃးပဵၼ်ၸဝ်ႈႁဝ်း တႃႇတေလႆႈပဵၼ်ၽြႃးၼၼ်ႉၼႆၵေႃႈ ၵႅၼ်ႇၸဝ်ႈလႆႈၶုတ်းၶူၼ်ႉထိုင်လွင်ႈပတိၸ်ႉၸသမုပ်ႉပၢတ်ႈၼႆႉ ပွင်ႇၸႅင်ႈလႅင်းၸႂ်ႁေၵေႃႈ ၸင်ႇတေႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈၵႂႃႇၸိူင်ႉၼၼ်ၼေႃႈ။ တႃႇတေလႆႈၺၢၼ်ႇတြႃးၼၼ်ႉ ၼေႃႇလွင်းၸဝ်ႈႁဝ်း ၸဝ်ႈသိတ်ႉထၢတ်ႈ ၶတ်းၸႂ်ၵၢၼ်တြႃး ဢွၵ်ႇၽၢတ်ႇၽၢၵ်ႈယၢၼ် ႁေႃလူင်ၵပ်ႉပိလဝုတ်ႉ ၽၢတ်ႇယၢၼ်လုၵ်ႈလၢင်းၼၢင်းမေး ၽၢတ်ႇယၢၼ်ပေႃႈမႄႈလႄႈ ၵႂႃႇၼုင်ႈယသေႉယႁၢၼ်း ၶတ်းၸႂ် တႃႇတေႁၼ်ၺၢၼ်ႇသဵတ်ႈၸႃႇတြႃး သဵတ်ႈၸႃႇၼုလေႃးမိၵၺၢၼ်ႇၼၼ်ႉၼႆႉ တီႈထိူၼ်ႇဢုရုမိလ ၵတ်ႉသပ တီႈထိူၼ်ႇလူင်ဢုရုဝေႇလၼၼ်ႉၼႆႉ ၵႅၼ်ႇၸဝ်ႈ ယူႇသဝ်းႁဵတ်းယသေႉယႁၢၼ်းလႄႈ ၶတ်းၸႂ်ၵၢၼ်တြႃး ႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈမႃး ႁိုင်ယူႇ 6 ပီ ဢမ်ႇႁၼ်သဵၼ်ႈတၢင်းမၼ်းၼႃႇ။ ၵျၢင်ႉၵမ်လွင်ႈယၢပ်ႇယိုၼ်းၶၢၼ်ၸႂ် ဢၼ်ႁွင်ႉဝႃႈ တုၵ်ႉၵရၸရိယႃႇၼၼ်ႉ သမ်ႉပေႃးယွမ်ပေႃးၽွမ်ႉလူင်းၵႂႃႇသဵင်ႈ ၶူၼ်ႁူဝ်ပေႃးႁူင်သဵင်ႈ တႃပေႃးလုၵ်ႉဢူင်ၶူင်ႇ ၵိုတ်းယၢၼ်ႇၼင်ႇႁေႃႇလုပ်ႇၵူၺ်း လုၵ်ႈသိၵ်ႈၶၢင်ႈ မီးလၢႆသိၵ်ႈၵေႃႈ သမ်ႉပေႃးႁၼ်ၵႂႃႇတင်းသဵင်ႈၼၼ်ႉ မီးႁႅင်းၼႆ သမ်ႉပေႃးပဵၼ်လူမ်ႉတၢႆလိုမ်းၵႂႃႇ။ တၼ်းၼၼ်ႉၼႃႇ ဢမ်ႇပႆႇႁၼ်သဵတ်ႈၸႃႇတြႃး ဢမ်ႇပႆႇႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ၵႅၼ်ႇၸဝ်ႈ ၸင်ႇမႃးဝူၼ်ႉဝႃႈ လွင်ႈဢၼ်ၵဝ်ၸႅင်ႈၶႅင် ဢၼ်ပဵၼ် ဢတ်ႉတၵိလမထႃႇၼုယေႃးၵၼႆႉ မၼ်းတိုၵ်းၶႃႈၼႆယဝ်ႉ။ မိူဝ်းၼႃႈထႃႈပၢႆမႃး ၵူၼ်းဢၼ်တေမႃးၵႅင်ႈ ဢတ်ႉတၵိလမထႃႇၼုယေႃးၵ ၵၢၼ်ၶႃႈတူဝ်ၶႃႈၸႂ်ၼႆႉၵေႃႈ ႁႂ်ႈမၼ်းလိူဝ်သေဢၼ်ၵဝ်ၵႅင်ႈၼႆၵေႃႈ မၼ်းတေမီး မၼ်းတေမႃးတိုၵ်းလႆႈၶႃႈၼႆၵူၺ်း။ ဢၼ်ၼႆႉ မၼ်းၸိုဝ်ႈသဵၼ်ႈတၢင်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ။ ၼေႃႈ လွင်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈ ဝူၼ်ႉပွင်ႇသဵင်ၸိူင်ႉၼႆ မိူဝ်ႈၵဝ်ၵေႃႉလဵၵ်ႉၼၼ်ႉ ၵဝ်ယၢမ်ႈလႆႈသၢၼ်တြႃးမႃး ၽွင်းမိူဝ်ႈၸဝ်ႈႁေႃၶမ်းလူင် သုတ်ႉထေႃးတၼ ၵႂႃႇထႆၼႃးၼၼ်ႉ ၵဝ်ယူႇသဝ်းၼိမ်တူဝ်ၼိမ်ၸႂ် မိူဝ်ႈပဵၼ်လုၵ်ႈဢွၼ်ႇၼၼ်ႉ ၵဝ်ယၢမ်ႈလႆႈသၢၼ်မႃး ဢၼ်ၼၼ်ႉၼေႃႈ ၼိမ်တူဝ်ၼိမ်ၸႂ်ႁေ မၼ်းမဝ်တူဝ်မဝ်ၸႂ်ႁေ တေပဵၼ်သဵၼ်ႈတၢင်း ဢၼ်ၵႂႃႇၸူးလႆႈ ႁၼ်လႆႈသဵတ်ႈၸႃႇၼၼ်ႉယူႇယဝ်ႉ။ ၵဝ်လူဝ်ႇၶိုၼ်းၵႂႃႇပႆသဵၼ်ႈၼၼ်ႉၼႆ ၼေႃႈ လွင်းၸဝ်ႈတႅပ်းတတ်းၸႂ်ၸိူင်ႉၼႆလႄႈ ၶိုၼ်းမႄးသုင်းၵိၼ်ဢႃႇႁႃႇရ တၢင်းၵိၼ်တၢင်းယႅမ်ႉ ႁႂ်ႈပေႃးၶိုၼ်းမီးႁႅင်းမႃးၼၼ်ႉ။ ပေႃးႁၼ်ၸိူင်ႉၼၼ်ၵေႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉၵေႃႈ ဝႃႈၸႂ်လူႉဢေႈ ၸဝ်ႈသိတ်ႉထၢတ်ႈတႄႉ ထၢၵ်ႈဢဝ်ႁေ ၵႅင်ႈၵမ်လွင်ႈတႃႇတေပဵၼ်ၽြႃးၼၼ်ႉ မၼ်းၸဝ်ႈဢမ်ႇပဵၼ်လႆႈယဝ်ႉ ၵႂႃႇလႃႈ။ ႁဝ်းၵေႃႈလုမ်းလႃးမၼ်းမႃး 6 ပီၼႆႉၵေႃႈ ထူဝ်းဢဝ်ၼႆ ၶဝ်ၸဝ်ႈႁႃႈၸဝ်ႈၵေႃႈ ၶဝ်ၵေႃႈပၢႆႈၵႂႃႇတီႈမိူင်းပႃႇရႃႇၼသီႇယဝ်ႉ။ ၵိုတ်းၼေႃႇလွင်းၸဝ်ႈ တူၼ်လဵဝ် ၶႅၼ်းၸဝ်ႈၵေႃႈ ႁႃတုင်းၵိၼ်သွမ်းမႄး ထႅမ်ႁႅင်းတူဝ်ႁႅင်းၸႂ် ၶိုၼ်းၵိၼ်မႃး မၢၵ်ႇမႆႉတၢင်းၵိၼ်တၢင်းယႅမ်ႉ ႁႂ်ႈပေႃးပဵၼ်ဢႃႇႁႃႇရၼၼ်ႉၼႃႇ။ ဝၼ်းၼႆႉ ဢႃႇႁႃႇရၵေႃႈ တဵမ်ထူၼ်ႈမႃး ဝၼ်းလိုၼ်းတႄႉၵေႃႈ ႁဝ်းဝၼ်းလိူၼ်ႁူၵ်းမူၼ်းၼၼ်ႉၵေႃႈ ၼေႃႇလွင်းၸဝ်ႈ လႆႈမႃးႁပ်ႉဢဝ် ပဵၼ်ၼၢင်းသုၸႃႇတႃႇ လူႇတၢၼ်းၼၼ်ႉ ၶဝ်ႈႁုင်ၼမ်ႉၼူမ်း ဢၼ်ႁွင်ႉဝႃႈ ၶၼႃႇ ၶဝ်ႈႁုင်ၼမ်ႉၼူမ်းၶၼႃႇၼၼ်ႉၼႆႉ ၵႅၼ်ႇၸဝ်ႈသုင်းဢၼ်ၼၼ်ႉၼႆယဝ်ႉၵေႃႈ ထိုင်မႃးတၢမ်းၶမ်ႈမႃး ၼေႃႇလွင်းၸဝ်ႈမႃး ၽႅဝ်မႃးတီႈ တူၼ်ႈမႆႉၺွင်ႇပေႃးထိ ဢွင်ႈတီႈတေပဵၼ်ၽြႃးၼၼ်ႉ ဢၼ်ပဵၼ်ပုတ်ႉထၵယႃႇယၢမ်းလဵဝ်ၼႆႉ မႃးၼင်ႈဢဝ်လွင်ႈဢႃႇၼႃႇပႃႇၼႃႇၼုသတိ လွင်ႈလူၺ်ႈလူမ်းၶဝ်ႈလူမ်းဢွၵ်ႇၼၼ်ႉ ၽြႃးပဵၼ်ၸဝ်ႈ ၵူႈၸဝ်ႈၸဝ်ႈ ၵူႈသူသူ ၵူႈပႃးပႃး ၵူႈဢူင်းဢူင်း တႃႇတေလႆႈသမႃႇထိၼၼ်ႉၼႆ လႆႈတႄႇတင်ႈ ဢႃႇၼႃႇပႃႇၼႃႇၼုသတိၼႆႉ ဢွၼ်တၢင်း။ ၵူႈၸဝ်ႈၸဝ်ႈ ၵူႈပႃးပႃး တိုၼ်းပွႆႇၽႃႈ ဢႃႇၼႃႇပႃႇၼႃႇၼုသတိ ၼေႃႈ။ ၽြႃးပဵၼ်ၸဝ်ႈ ၵႂႃႇတူၺ်း ပထဝီၵသႅင် ဢႃႇပေႃးၵသႅင် တေႇသေႃးၵသႅင်ႁေလႄႈ ၼေႃႇလွင်းၸဝ်ႈ ၵႂႃႇတူၺ်း ပထဝီ ဢႃႇပေႃး တေႇသေႃးၵသႅင် ၸိူဝ်းၼၼ်ႉႁေလႄႈ ပဵၼ်ၽြႃးၵႂႃႇၼႆႉ မီးဢၼုသတိ မီးယူႇ 10 ပႃးၼၼ်ႉ ၽြႃးပဵၼ်ၸဝ်ႈ ၵူႈပႃးပႃးၼႆႉ လႆႈဢဝ် ဢႃႇၼႃႇပႃႇၼႃႇၼုသတိၼႆႉ ၵူႈၸဝ်ႈၵူႈပႃး ပဵၼ်ႁႅင်းသမႃႇထိႁေလႄႈ ၸင်ႇတေၶိုၼ်ႈႁွတ်ႈထိုင် သပ်ႉပိၺ်ႇၺုတၺၢၼ်ႇၵႂႃႇၼႆႉ တေလႆႈတွင်းဝႆႉ။ ၵွပ်ႈၼႆလႄႈ ဢႃႇၼႃႇပႃႇၼႃႇၼုသတိၼႆႉ လႆႈဝႃႈပဵၼ် ငဝ်ႈငႃႇမူႇလ ၵမ်ႇမထၢၼ်းလူင်ဢဝ်ၼႆ ဝႃႈၸိူင်ႉၼႆ။ ၵွပ်ႈၼႆလႄႈ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ မၼ်းပဵၼ်ၼႃႈၵၢၼ် ဢၼ်ၼေႃႇလွင်းၽြႃး ၵူႈၸဝ်ႈၸဝ်ႈ ၵူႈပႃးပႃး ဢဝ်ဢၼ်ၼႆႉမႃးၼႆ ႁဝ်းဢွၼ်ၵၼ်တွင်းႁေ ပေႃးႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၵေႃႈ ဝႆႉၼၵ်းၼၵ်းၼႃၼႃ။ ဢေႃႈ ၵၢၼ်လူမ်းၶဝ်ႈလူမ်းဢွၵ်ႇၼႆႉ မၼ်းၸိုဝ်ႈၵၢၼ်ဢွၼ်ႇၵၢၼ်ဢီႈ မၼ်းပဵၼ်ၵၢၼ်ဢၼ်ၼေႃႇလွင်းၽြႃးပဵၼ်ၸဝ်ႈ တႃႇဝၼ်းတေပဵၼ်ၽြႃးၼၼ်ႉ လႆႈဢဝ်ဢႃႇၼႃႇပႃႇၼႃႇၼုသတိ ႁွမ်ႁႅင်းသမႃႇထိၵႂႃႇ ၼႆ ႁဝ်းတေလႆႈဝႆႉ ၼၵ်းၼၵ်းၼႃၼႃ ၸိူင်ႉၼႆလႄႈ ထိင်းၸႂ်ႁဝ်း လႆႈ ဢၼ်ပဵၼ်ၸဝ်ႈႁိူၼ်း လူမ်းၶဝ်ႈလူမ်းဢွၵ်ႇၼႆႉၵႂႃႇ မၢႆတွင်းလူမ်းၶဝ်ႈလူမ်းဢွၵ်ႇၼႆႉၵႂႃႇ။ ထိုင်တီႈဝႃႈ ၼေႃႇလွင်းၸဝ်ႈ ဝႆႉတူဝ်ၼိမ်ၸႂ်ၼိမ်ဢဝ်ၼႆ မၼ်းၸဝ်ႈ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇ တိပ်ႉပၸၵ်ႉၶုၺၢၼ်ႇ ၸိူဝ်းၼႆႉ မၼ်းၸဝ်ႈလႆႈမႃးၼေႃႈ ပူၼ်ႉၵႂႃႇ ၶိုၼ်ႈလိုၵ်ႉမႃး တဵင်ႈၶိုၼ်ႈမႃးၼႆ ၵႅၼ်ႇၸဝ်ႈ သမႃႇထိႁႅင်းယႂ်ႇၼႆလႄႈ ႁၼ်ၶိုၼ်းၸၢတ်ႈၵွၼ်ႇဝၼ်းလင်ၵေႃႈမီးမႃး။ တိပ်ႉပၸၵ်ႉၶုၺၢၼ်ႇၼႆႉၵေႃႈ ႁၼ်ၵႂႃႇ တူၺ်းထိုင်မိူင်းၽီမိူင်းသၢင်ပိူၼ်ႈၵေႃႈ ထိုင်မိူင်းဢလၢႆးဢဝီႇၸီႇပိူၼ်ႈၵေႃႈ ႁၼ်မူတ်းဢႃႈ လေႃးၵလူင်ၼႆႉ။ ၵူၺ်းၵႃႈ ဢၼ်ၼႆႉ မၼ်းပႆႇၸႂ်ႈ ဝိပသ်သၼႃႇၺၢၼ်ႇ။ ၵႅၼ်ႇၸဝ်ႈ မႃးဝူၼ်ႉတူၺ်း ဢေႃႈ ၵဝ်ၶတ်းၸႂ်မႃးယူႇ ၶၢဝ်းတၢင်း 6 ပီၼႆႉ ပႆႇႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈၼႆ ပဵၼ်ၸိူင်ႉႁိုဝ်ၼႆ ထိုင်တီႈဝႃႈ မႃးလႆႈ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇဢဝ်ၼႆ ဢၼ်ဝႃႈ ပုပ်ႉပေႇၼိဝႃႇသႃႇၼုသတိၺၢၼ်ႇၼႆႉ မၼ်းႁၼ်ၶိုၼ်း ႁၼ်ထိုင်ၶိုၼ်း ၸၢတ်ႈၵွၼ်ႇဝၼ်းလင်ဢႃႈ။ ၼေႃႇလွင်းၸဝ်ႈတူၺ်းၵႂႃႇၼႆႉ ႁၼ်ထိုင်ၶိုၼ်းၸၢတ်ႈၵွၼ်ႇဝၼ်းလင်ၼႆႉ ပဵၼ်လၢႆလၢႆၵမ်ႇၽႃႇ လၢႆၵမ်ႇၽႃႇၼၼ်ႉၼႃႇ။ တူၺ်းႁၼ်ၵႂႃႇ ၵမ်ႇၽႃႇပွင်းတင်းၼမ်ၼႆႉ ပုပ်ႉပေႇၼိဝႃႇတၼုသတိၺၢၼ်ႇၼၼ်ႉ ၵႂႃႇၶုၵ်းၸႂ်လႆႈဢၼ်ၼိုင်ႈ။ ဢေႃႈ ၽြႃးပဵၼ်ၸဝ်ႈၶဝ် ဢၼ်ပဵၼ်ၽြႃးၵႂႃႇၼၼ်ႉ ၼမ်သေ ၽွင်ႁိၼ်ၽွင်သၢႆး မဵတ်ႉႁိၼ်မဵတ်ႉသၢႆး ၼမ်ၵၢင်ႇၵႃႇလူး။ ၶဝ်ၸဝ်ႈပဵၼ်ၽြႃးၵႂႃႇၼၼ်ႉ ဝၼ်းဢၼ်တေပဵၼ်ၽြႃးၼၼ်ႉ ၶဝ်ၸဝ်ႈဝူၼ်ႉသင် ၶဝ်ၸဝ်ႈႁဵတ်းၸိူင်ႉႁိုဝ်ၼႆ ၼႆႉၺၢၼ်ႇၽြႃးပဵၼ်ၸဝ်ႈ ၺၢၼ်ႇၼေႃႇလွင်းၸဝ်ႈၼႆႉ ၵႂႃႇႁၼ်ထိုင်ဢၼ်ၼႆႉ ပုပ်ႉပေႇၼိဝႃႇတၼုသတိၺၢၼ်ႇဢၼ်ၼၼ်ႉၼႆႉ ၵႂႃႇၶုတ်းၶူၼ်ႉၺႃးဢၼ်ၼႆႉ။ ဢေႃႈ ၽြႃးပဵၼ်ၸဝ်ႈ ၸိူင်ႉၼၼ် ၸဝ်ႈၵတ်ႉသပၶဝ် ၵၵုသၼ်ႇၶဝ် ၵေႃးၼၵုင်ႇၶဝ် ၶဝ်ၸဝ်ႈပဵၼ်ၽြႃးၵႂႃႇဝၼ်းၼၼ်ႉၼၼ်ႉ ၶဝ်ၸဝ်ႈၵႂႃႇယၵ်ႉၸိူင်ႉႁိုဝ် တူၺ်းၸိူင်ႉႁိုဝ် ၼေႃႇလွင်းၸဝ်ႈၼႆႉ မီးပုပ်ႉပေႇၼိဝႃႇတၼုသတိဢၼ်ၼႆႉလႄႈ ႁူႉႁၼ်ထိုင်လႆႈ ၵႂႃႇတူၺ်းၶိုၼ်းၵႂႃႇ ဢေႃႈ ၶဝ်ၸဝ်ႈၶုတ်းၶူၼ်ႉ ပတိၸ်ႉၸသမုပ်ႉပၢတ်ႈ ၼႆ ပေႃႇမႃးၵႃႈၼႆႉ။ ၵွပ်ႈၼၼ်လႄႈ ၼေႃႇလွင်းၽြႃးပဵၼ်ၸဝ်ႈၵေႃႈ မႃးၶုတ်းၶူၼ်ႉ ပတိၸ်ႉၸသမုပ်ႉပၢတ်ႈႁေ ပေႃးၼၼ်ၵေႃႈ ႁူႉမႃးလွင်ႈတၢင်း ပတိၸ်ႉၸသမုပ်ႉပၢတ်ႈၼႆႉ သွင်ပိူင်ငဝ်ႈမူႇလႃႇၼႃႇ။ ဢေႃႈ ငဝ်ႈငႃႇမၼ်းၼႆႉပဵၼ် ဢၼ်ဢဝ်သမ်ႇသရႃႇ ပၼ်ႇဝႆႉယူႇၼႆႉ ၼႆႉမၼ်းပဵၼ်ၵွပ်ႈ ဢဝိၸ်ႉၸႃႇတၼ်ႇႁႃႇ သွင်ဢၼ်ၼႆႉယဝ်ႉ။ ၼႆႉ ၶႂ်ႈတူၺ်းငဝ်ႈမၼ်းၼႃႇ ၶႂ်ႈတူၺ်းငဝ်ႈမၼ်းၼႃႇ တႃႇတေပဵၼ် သမ်ႇသရႃႇၼႆႉ ႁဵတ်းႁိုဝ်ဝႆႉပၼ်ႇယူႇၼႆႉၼႆႉၼေႃႈ ႁဵတ်းႁိုဝ်ထူင်ထဵဝ်ႈဝႆႉပၼ်ႇယူႇၼႆႉၼႆႉ ၵွပ်ႈပိူဝ်ႈ ဢဝိၸ်ႉၸႃႇႁေတၼ်ႇႁႃႇ ဢဝိၸ်ႉၸႃႇၼၼ်ႉ ဢမ်ႇႁူႉ ဢမ်ႇႁူႉဢၢင်ႈလႃႈ ဢမ်ႇႁူႉၸၵ်း လွင်ႈတၢင်းၽွၼ်းပၢင်ႈ ဢမ်ႇႁူႉၸၵ်းဢၵျွင်းဢၵျူဝ်း ဢမ်ႇႁူႉၸၵ်းၵုသူဝ်ႇဢၵုသူဝ်ႇ ၸိူဝ်းၼႆႉ ဢၼ်ၼႆႉ ၵွပ်ႈပိူဝ်ႈဢမ်ႇႁူႉၼၼ်ႉၼႃႇ ဢမ်ႇႁူႉၼႆလႄႈ ဝၢႆႇပၼ်ႇၼႂ်းသမ်ႇသရႃႇၼႆႉ သမ်ႇသရႃႇၼၼ်ႉၼႆႉ ဝၢႆႇပၼ်ႇၼႆႉ ၵွပ်ႈပိူဝ်ႈ ဢဝိၸ်ႉၸႃႇႁေတၼ်ႇႁႃႇၼႆႉ ယွၼ်ႉၼၼ်ၵေႃႈ ၸင်ႇဝႃႈ သွင်ပိူင်ငဝ်ႈမူႇလႃႇၼႆႉ ငဝ်ႈငႃႇၼႆႉ ၺၢၼ်ႇ ၼေႃႇလွင်းၸဝ်ႈၵေႃႈ ဝူၼ်ႉႁၼ်ထိုင် ပတိၸ်ႉၸသမုပ်ႉပၢတ်ႈၼႆႉ ဢေႃႈ ၵွပ်ႈပိူဝ်ႈဝႃႈ ဢမ်ႇႁူႉ ၼေႃႈ ဢမ်ႇႁူႉလႄႈ ႁဵတ်းၵႂႃႇၼၼ်ႉၼႃႇ ၼေႃႈ ၵွပ်ႈပိူဝ်ႈဢမ်ႇႁူႉ ဢၵျွင်းဢၵျူဝ်း ဢမ်ႇႁူႉၸၵ်း လွင်ႈတၢင်းၽွၼ်းပၢင်ႈႁဵတ်ႇၽူၼ် ဢမ်ႇႁူႉလႄႈ ႁဵတ်းၵႂႃႇ ပေႃးႁဵတ်းၵေႃႈ ဢၼ်ၼၼ်ႉပဵၼ်သင်ႇၶႃႇရ ၼေႃႈ ဢဝိၸ်ႉၸႃႇပိတ်ႉၸယႃႇ ဢဝိၸ်ႉၸႃႇႁဵတ်းၵႂႃႇပဵၼ်သင်ႇၶႃႇရ ဢဝိၸ်ႉၸႃႇႁေတၼ်ႇႁႃႇၼၼ်ႉ ပဵၼ်ငဝ်ႈမၼ်းၼႃႇ ၼႆႉပဵၼ် ၺၢၼ်ႇပုပ်ႉပေႇၼိဝႃႇတၼုသတိၼႆႉ ဝူၼ်ႉႁၼ်လွင်ႈငဝ်ႈၵႂႃႇ ၵွပ်ႈပိူဝ်ႈ ဢဝိၸ်ႉၸႃႇႁေတၼ်ႇႁႃႇ သွင်ပိူင်ငဝ်ႈမူႇလႃႇၼႆႉ ဢွၼ်ႁဵတ်းသၢင်ႈႁၢင်ႈပွင်ၵႂႃႇႁေ ဢမ်ႇဢဝ်ၺၢၼ်ႇဢွၼ်ၼႃႈ ဢမ်ႇမီးတၢင်းႁူႉ ဢၵျွင်းဢၵျူဝ်းလႄႈ သမ်ႉလႆႈဝၢႆႇပၼ်ႇၵႂႃႇၼႂ်းလႂ်ၼႆ ယူႇၼႂ်းတုၵ်ႉၶႁေ ယူႇၼႂ်းတုၵ်ႉၶသၸ်ႉၸႃႇၼၼ်ႉ ၼႃႇ သမ်ႉပဵၼ်သမုတယသၸ်ႉၸႃႇႁေ ၵွပ်ႈပိူဝ်ႈဢမ်ႇမီးတၢင်းႁူႉႁဵတ်းၼၼ်ႉၼႃႇ ဢၼ်ႁဵတ်းၵႂႃႇၼၼ်ႉၵေႃႈ သမ်ႉပဵၼ်ၸႂ်တၼ်ႇႁႃႇႁေ ၸပ်းပဵၼ်ႁႅၼ်းႁွႆႈႁေလႄႈ ႁဵတ်းသၢင်ႈႁၢင်ႈပွင် တၢင်းၵႂႃႇသမ်ႉၵႂႃႇၺႃးႁၢင်ႈ ၵႂႃႇၺႃးတုၵ်ႉၶ တၢင်းတုၵ်ႉၶ သင်ႇၶႃႇရလူင်ၼႃႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ၵိူတ်ႇထဝ်ႈပဵၼ်တၢႆ မႃးၺႃးၽေးလူင်သင်ႇၶႃႇရ ၺႃးတုၵ်ႉၶသၸ်ႉၸႃႇၼၼ်ႉၼႃႇ သမ်ႉလႆႈဝၢႆႇပၼ်ႇယူႇၼႂ်းတုၵ်ႉၶသၸ်ႉၸႃႇၼႆႉၵူၺ်း။ ဢၼ်ႁဵတ်းသၢင်ႈၵေႃႈ သမ်ႉပဵၼ်ၵၢၼ်သိုပ်ႇၶိုၼ်းလွင်ႈသမုတယ ဢၼ်ပဵၼ်တၼ်ႇႁႃႇၼၼ်ႉ ဢၼ်ႁဵတ်းသၢင်ႈႁၢင်ႈပွင်ၼၼ်ႉ ၼႃႇ ဢဝိၸ်ႉၸႃႇပဵၼ်ငဝ်ႈႁူဝ်တီး တၼ်ႇႁႃႇပဵၼ်ၸဝ်ႈႁႃမီး ဢၼ်ဝႃႈၼၼ်ႉ တၼ်ႇႁႃႇၼႆႉ ႁႃတိၵ်းတိၵ်း ႁဵတ်းႁႂ်ႈမၼ်းၸွင်ႇပေႃးမီးတိၵ်းတိၵ်း သမ်ႉလႆႈႁင် သမ်ႉလႆႈလင်တုၵ်ႉၶၼႆႉ သၸ်ႉၸႃႇၼႆႉၵေႃႈ မီးယူႇသီႇဢၼ်ၼၼ်ႉၼႃႇ။ ၵူၺ်းၵႃႈ ဢၼ်သတ်ႉတဝႃႇတင်းသဵင်ႈ ဝၢႆႇပၼ်ႇၼႆႉ သမ်ႉယူႇၼႂ်းတုၵ်ႉၶသၸ်ႉၸႃႇႁေ သမုတယသၸ်ႉၸႃႇႁေ ဢၼ်ၼႆႉၵူၺ်း။ ဢၼ်ပဵၼ်မၵ်ႉၵသၸ်ႉၸႃႇႁေ ၼိရေႃးထသၸ်ႉၸႃႇၼႆႉ သင်ဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးပိုတ်ႇပၢၵ်ႇ ငၢၵ်ႈတၢင်းၼႄပၼ်ၼႆ ဢၼ်ဝႃႈ မၵ်ႉၵသၸ်ႉၸႃႇႁေ ၼိရေႃးထသၸ်ႉၸႃႇၼႆႉ မီးဢိူဝ်ႈၼႆၵေႃႈ ဢမ်ႇႁူႉလႆႈဝႃႈ။ သင်ဝႃႈ သူၵေႃႈ ႁဝ်းဝႃႈ ၵိူတ်ႇပဵၼ်ၵူၼ်းမႃး လႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ၽွင်းမိူဝ်ႈသၸ်ႉၸႃႇတြႃး ယင်းတိုၵ်ႉမီးယူႇၼႆၼႆ သၸ်ႉၸႃႇၼႆႉ မီးသီႇဢၼ်ၼႆ ၵႃႈၵွၼ်ႇတွၼ်း ဢၼ်ႁဝ်းၵေႃႈ ယဝ်ႉမႃးတီႈသၸ်ႉၸႃႇသွင်ဢၼ် ယဝ်ႉတီႈသမုတယသၸ်ႉၸႃႇႁေ တုၵ်ႉၶသၸ်ႉၸႃႇသွင်ဢၼ်ၼၼ်ႉၵူၺ်း။ ႁဝ်းမႃးလႆႈမႃးၺႃးၼႂ်းသႃႇသၼႃႇၼႆႉၼႆ ႁဝ်းမီးသုၼ်ႇတႃႇတေ မီးတၢင်းႁူႉ မၵ်ႉၵသၸ်ႉၸႃႇ တႃႇတေၵျၢင်ႉၵမ်ႁႂ်ႈပေႃးလႆႈမၵ်ႉၵသၸ်ႉၸႃႇ တႃႇတေႁွတ်ႈထိုင်ၼိရေႃးထသၸ်ႉၸႃႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆႉ ႁဝ်းမီးသုၼ်ႇဢၼ်ၼႆႉဢႃႈ။ ဝႃႈဢမ်ႇၺႃးသႃႇသၼႃႇ ဢမ်ႇၸႂ်ႈ ၽွင်းမိူဝ်ႈၽြႃးပဵၼ်ၸဝ်ႈပွင်ႉပေႃႇ ဢမ်ႇမီးသႃႇသၼႃႇၽြႃးပဵၼ်ၸဝ်ႈ ပေႃးၼႆၸိုင် သဵတ်ႈၸႃႇသွင်ဢၼ်ၼၼ်ႉၼႆႉ မၼ်းဢမ်ႇႁၼ်ဝႆႉ မၼ်းမွတ်ႇဝၢႆးဝႆႉ ၽႂ်ၵေႃႈဢမ်ႇၵႂႃႇၶုၵ်းၶူၼ်ႉဝူၼ်ႉၸေႃႇလႄႈ မၼ်းၵေႃႈယဝ်ႉတီႈ ဢဝိၵ်ႉၸႃႇႁေ တၼ်ႇႁႃႇဢွၼ်ႁဵတ်းသၢင်ႈႁၢင်ႈပွင်ႁေ သင်ႇၶႃႇရတြႃး ၶိုင်သၢင်ႈႁၢင်ႈပွင်ႁေ ၵုမ်ႇလႆႈၺႃးထူပ်းတုၵ်ႉၶသဵတ်ႈၸႃႇႁေ ဢၼ်ႁဵတ်းၼၼ်ႉၵေႃႈ သမ်ႉဢဝ်တၼ်ႇႁႃႇ ၸႂ်တၼ်ႇႁႃႇ လေႃးၽ ႁဵတ်းလႄႈ ႁဵတ်းသၢင်ႈႁၢင်ႈပွင်ၼႆႉၵေႃႈ ပဵၼ်သမုတယသဵတ်ႈၸႃႇ မၼ်းၵေႃႈယဝ်ႉတီႈသဵတ်ႈၸႃႇသွင်ဢၼ်ၼႆႉၵူၺ်း။ ထိုင်တီႈဝႃႈ ၽြႃးပဵၼ်ၸဝ်ႈပဵၼ်မႃး မႃးၶုၺ်တြႃးၼႄ ႁေႃးတြႃး ပၢၵ်ႇလၢင်း သဵၼ်ႈတၢင်းၼႄပၼ်ဢေႃႈ ၼႆၵေႃႈ မီးထႅင်ႈမၵ်ႉၵသဵတ်ႈၸႃႇ ၼေႃႈ ပေႃးႁၼ်လွင်ႈလူၺ်ႈတူဝ်ၶၼ်ႇထႃႇ ပဵၼ်ပဵၼ်လူႉလူႉ ႁူႉၸၵ်းဢၵျွင်းဢၵျူဝ်း ႁူႉၸၵ်းယုၵ်ႈၼၢမ်ႇ သၽေႃးတြႃးၸိူဝ်းၼႆႉၼႆႉ ၼႆႉပဵၼ်မၵ်ႉၵသဵတ်ႈၸႃႇ။ ပေႃးပွင်ႇၸႅင်ႈလႅင်းၸႂ်ယဝ်ႉၼႆၵေႃႈ တေမီးသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ ႁွတ်ႈထိုင် ၼိရေႃးထသဵတ်ႈၸႃႇ ၼႆႉ ၼႆႉပဵၼ်ၽြႃးပဵၼ်ၸဝ်ႈမႃးသပ်းလႅင်းၼႄပၼ်ၼေႃႈ။ သွင်ပိူင်ငဝ်ႈမူႇလ မီးသဵတ်ႈၸႃႇသွင်ပႃးၼႆႉ ဢၼ်ၼၼ်ႉ ပတိၸ်ၸသမုပ်ႉပၢတ်ႈႁဝ်းပဵၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ႁဝ်းပၼ်ႇဝႆႉဢၼ်ၼႆႉၵူၺ်း။ ၸၵ်းပဵၼ်မႃးသီႇၵိပ်ႇ ဢၼ်ဝႃႈၼၼ်ႉ ၺၢၼ်ႇဢၼ်ႁၼ်ပတိၸ်ၸသမုပ်ႉပၢတ်ႈၼႆႉၼႆႉ မၼ်းပွင်ႇၸႅင်ႈၸိူင်ႉႁိုဝ်ၼႆ မၼ်းပွင်ႇၸႅင်ႈႁေႇတုၽလ ၼေႃႈ ၵရၼၽလ ဢၼ်ႁွင်ႉဝႃႈ ႁဵတ်ႇၽူၼ် ဢၼ်ႁွင်ႉဝႃႈ ဢၵျွင်းဢၵျူဝ်းၼၼ်ႉၼႆႉ ဢၼ်ဝႃႈ လႆႈပဵၼ်မႃးသတ်ႉတဝႃႇ ပဵၼ်မႃးၵူၼ်းၽီသၢင် ဝႃႈၸိူင်ႉၼႆၼႆႉ ၽႃႉၽၢၼ်ႇၽီပူင်ပဵၼ်မႃးဢမ်ႇၸႂ်ႈ။ ယူႇလွၵ်ႇယူႇလၢႆလႄႈ ပဵၼ်မႃးၵေႃႈဢမ်ႇၸႂ်ႈ။ မၼ်းတေမီးႁဵတ်ႇၽူၼ်မၼ်း လွင်ႈတၢင်းမၼ်း ဢၵျွင်းဢၵျူဝ်းမၼ်း ၼႆ ပတိၸ်ၸသမုပ်ႉပၢတ်ႈၼႆႉ ၺၢၼ်ႇၼေႃႇလွင်းၸဝ်ႈၵေႃႈႁၼ်ထိုင် ၺၢၼ်ႇၽြႃးပဵၼ်ၸဝ်ႈႁၼ်ထိုင်ဢၼ်ၼၼ်ႉၼႃႇ။ ဢေႃႈ ဢၼ်မႃးပဵၼ်ယူႇ ပိတ်ႉၸုပၢၼ်ႇ ယၢမ်းတေႃႈလဵဝ်ၼႆႉၼႆႉ မၼ်းပဵၼ်ၽူၼ်မၼ်းဢႃႈ ပဵၼ်ဢၵျူဝ်းမၼ်းဢႃႈ။ တႃႇတေပဵၼ်မႃးဢၵျူဝ်းတေႃႈလဵဝ်ၼႆႉ ဢၼ်ႁဝ်းမႃးလႆႈၽဝၶၼ်ႇထႃႇၵူၼ်းတေႃႈလဵဝ်ၼႆႉၼႆႉၵေႃႈ မၼ်းမီးလွင်ႈတၢင်းမၼ်း ဢတိတ်ႈ လွင်ႈတၢင်းမၼ်းၼၼ်ႉၵေႃႈ မီးဝႆႉၼႆ။ ၵွပ်ႈပိူဝ်ႈၸၢတ်ႈၵွၼ်ႇၼၼ်ႉ မၼ်းမီးလွင်ႈတၢင်းမၼ်း လႆႈတႄႇတင်ႈႁဵတ်းဝႆႉ ပဵၼ်လွင်ႈတၢင်းမၼ်းလႄႈ ဢေႃႈ မႃးလႆႈၸၢတ်ႈၼႆႉယဝ်ႉၼႆ ပွင်ႇၸႂ် မိူၼ်ၸိူင်ႉၼင်ႇ ၽုၵ်ႇတူၼ်ႈမႆႉၼၼ်ႉ ၽုၵ်ႇမၢၵ်ႇမူင်ႈၼႆႉ ၼေႃႈ ဢဝ်ၵုၵ်ႉမၢၵ်ႇမူင်ႈႁေၵႂႃႇၽုၵ်ႇ ဢၼ်ၼၼ်ႉ ၽုၵ်ႇဝႆႉမိူဝ်ႈပူၼ်ႉမႃးၼၼ်ႉ တေႃႈလဵဝ် မၢၵ်ႇမူင်ႈ မၢၵ်ႇသုၵ်းမႃး လႆႈၵိၼ်မၢၵ်ႇမူင်ႈၼႆႉ ၵွပ်ႈသင်လႄႈ လႆႈၵိၼ်မၢၵ်ႇမူင်ႈၼႆႉ ၽလဢၼ်ပဵၼ်ၽူၼ်မၼ်း ၽလဢၼ်ပဵၼ်လွင်ႈၽွၼ်းမၼ်းၼႆႉ ႁဝ်းလႆႈၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၽုၵ်ႇဝႆႉမၢၵ်ႇမူင်ႈ။ ဢၼ်ၽုၵ်ႇဝႆႉမၢၵ်ႇမူင်ႈၼၼ်ႉ ပဵၼ်ဢတိတ်ႈၼေႃႈ လွင်ႈတၢင်းဢတိတ်ႈမၼ်းၼႃႇ ဢတိတ်ႈဢၼ်ပဵၼ်ပူၼ်ႉမႃးၼၼ်ႉ ဢတိတ်ႈဢၵျူဝ်း ဢတိတ်ႈဢၵျွင်းၼႆႉၼေႃႈ လွင်ႈတၢင်းဢၵျွင်း ဢၼ်ပူၼ်ႉမႃးၼၼ်ႉ လႆႈတႄႇတင်ႈဝႆႉၼႆႉ ပဵၼ်ၸၼ်ႉၼိုင်ႈ ပဵၼ်သႅၼ်းၼိုင်ႈ။ ပိတ်ႉၸုပၢၼ်ႇ ၽွင်းယၢမ်းတီႈႁဝ်းလႆႈၸၢမ်ႇၽူၼ်မၼ်း လႆႈၵိၼ်မၢၵ်ႇမၼ်းၼႆႉ ၼႆႉပဵၼ်ထႅင်ႈၵၼ်ၼိုင်ႈ ပဵၼ်ထႅင်ႈတွၼ်ႈၼိုင်ႈၼႆႉ ၼႆႉပဵၼ်ပတိၸ်ၸသမုပ်ႉပၢတ်ႈၼႆႉ ႁၼ်ၸိူင်ႉၼႆ။ မၼ်းၸိုဝ်ႈဝႃႈ ၶိုၵ်ႉၶၵ်ႉႁေလႄႈ ၽုတ်းၽတ်းပေႃႇပေႇႁေ ပဵၼ်မႃးၸိူင်ႉၼၼ် ၸိုဝ်ႈမၼ်းမီးဢိင်ပိုင်ႈ ဢိင်လင်ၽင်လွင်ႈ ဢၵျွင်းဢၵျူဝ်းႁေလႄႈ ပဵၼ်မႃး။ ၸၢတ်ႈၵွၼ်ႇ လႆႈသဝ်းထၢင်ႇႁဵတ်းမႃး ၵၢမ်ႇတြႃး ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ သင်ႇၶႃႇရတြႃး လႆႈႁဵတ်းမႃးလႄႈ ပိတ်ႉၸုပၢၼ်ႇ ၽဝၸၢတ်ႈၼႆႉ ၸင်ႇလႆႈပဵၼ်မႃးၼႆ လႆႈႁၼ်လွင်ႈတၢင်းမၼ်း မီးသွင်ၶၵ်ႉဢၼ်ၼႆႉ ၸၢတ်ႈၵွၼ်ႇ ဢတိတ်ႈ ဢၵျွင်းမၼ်း လႆႈႁဵတ်းဝႆႉလႄႈ ၸၢတ်ႈယၢမ်းလဵဝ် ပိတ်ႉၸုပၢၼ်ႇ ဢၵျူဝ်းမၼ်း ၽွၼ်းပၢင်ႈမၼ်း ၸင်ႇတေလႆႈ ၸၢတ်ႈၵွၼ်ႇ လႆႈၽုၵ်ႇဝႆႉ မိူဝ်ႈပူၼ်ႉမႃးၼၼ်ႉ ဢတိတ်ႈမိူဝ်ႈပူၼ်ႉမႃးၼၼ်ႉ လႆႈၽုၵ်ႇဝႆႉ တူၼ်ႈမၢၵ်ႇမူင်ႈလႄႈ ပိတ်ႉၸုပၢၼ်ႇ ၽွင်းယၢမ်းတေႃႈလဵဝ် သမ်ႉလႆႈမႃးၸၢမ်ႇပူၺ်ၵိၼ်လႆႈ လႆႈၵိၼ်လႆႈယႅမ်ႈ မၢၵ်ႇမူင်ႈၼႆႉ။ မၢၵ်ႇမူင်ႈဢၼ်ၵိၼ်ဝႆႉတေႃႈလဵဝ်ၼႆႉ ၵုၵ်ႉမၼ်းၼၼ်ႉ ႁဝ်းၶိုၼ်းမႄးၼဵပ်းဝႆႉ ပၵ်းဝႆႉ မိူဝ်းၼႃႈမႃး မၼ်းတေတႅၵ်ႇဢွၵ်ႇတူၼ်ႈမႃးႁေ မိူဝ်းၼႃႈမႃး သမ်ႉတေလႆႈၵိၼ်ထႅင်ႈ မၢၵ်ႇမူင်ႈထႅင်ႈၼႆ ပွင်ႇၸိူင်ႉၼႆၼၼ်ႉၼႃႇ။ မိူၼ်ၸိူင်ႉၼၼ်ၼေႃႈ ပိတ်ႉၸုပၢၼ်ႇ ယၢမ်းတေႃႈလဵဝ်ၼႆႉၵေႃႈ ဢၼ်ႁဵတ်းသၢင်ႈႁၢင်ႈပွင်တူဝ် ႁဵတ်းသူပ်းဝႃႈၸႂ်ၵႅမ်ႇၸိူင်ႉၼႆၵေႃႈ မိူၼ်တင်းၶိုၼ်းမႄးၽုၵ်ႇဝႆႉမၢၵ်ႇမူင်ႈထႅင်ႈ ဢၼ်ႁဝ်းၵိၼ်မၢၵ်ႇမူင်ႈၼၼ်ႉ ၶိုၼ်းမႄးၽုၵ်ႇၸိူဝ်ႉမၼ်းဝႆႉထႅင်ႈ လၢႆတူၼ်ႈလၢႆတူၼ်ႈ ဢမ်ႇႁူႉလႃႈၼေႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ မီးတင်းၼမ် ၽုၵ်ႇဝႆႉတင်းၼမ် တူၼ်ႈမၼ်းၵေႃႈ တေဢွၵ်ႇမႃးတင်းၼမ် တူၼ်ႈဢွၵ်ႇမႃးတင်းၼမ်ၵေႃႈ မိူဝ်းၼႃႈ မၢၵ်ႇၵေႃႈ တေဢွၵ်ႇထႅင်ႈတင်းၼမ် ၼႆၸင်ႇဝႃႈ မၼ်းမီးသီႇၶၵ်ႉ ဢၼ်ဝႃႈၼၼ်ႉၼေႃႈ ဢတိတ်ႈ လွင်ႈတၢင်းဢတိတ်ႈ ဢၼ်ႁဵတ်းမႃးၼၼ်ႉ ၶၵ်ႉၼိုင်ႈ၊ ပိတ်ႉၸုပၢၼ်ႇ ၽွၼ်းလီ ဢၼ်လႆႈပဵၼ်ယူႇယၢမ်းလဵဝ်ၼႆႉ ပဵၼ်ၶၵ်ႉၼိုင်ႈၼႃႇ ပဵၼ်သွင်ၶၵ်ႉ။ ပိတ်ႉၸုပၢၼ်ႇ ယၢမ်းလဵဝ် သမ်ႉတင်ႈဝႆႉ လွင်ႈတၢင်းမၼ်းဢႃႉ သမ်ႉၽုၵ်ႇဝႆႉ ၵုၵ်ႉမၢၵ်ႇမူင်ႈၼႆႉဢႃႉ ၼႆႉပဵၼ်ပိတ်ႉၸုပၢၼ်ႇ ၼႆႉပဵၼ်လွင်ႈတၢင်းမၼ်းဢႃႉ ၼေႃႈ ပိတ်ႉၸုပၢၼ်ႇ လွင်ႈတၢင်းဢၼ်ၽုၵ်ႇဝႆႉ ၵုၵ်ႉမၢၵ်ႇမူင်ႈ တူၼ်ႈမၢၵ်ႇမူင်ႈ မိူဝ်းၼႃႈမႃး မၢၵ်ႇမူင်ႈၼၼ်ႉ သမ်ႉတေတူၼ်ႈယႂ်ႇမႃး သမ်ႉတေမၢၵ်ႇမႃး သမ်ႉတေလႆႈၵိၼ်ထႅင်ႈမၢၵ်ႇမၼ်း၊ မိူဝ်းၼႃႈၼၼ်ႉ သမ်ႉပဵၼ်ၽွၼ်းမၼ်းထႅင်ႈဢၼ်ၼိုင်ႈၼႆ သမ်ႉမီးထႅင်ႈသွင်ၶၵ်ႉၼႆ ၸင်ႇဝႃႈ မၼ်းမီးယူႇသီႇၶၵ်ႉၼၼ်ႉၼႃႇ ပတိၸ်ႉၸသမုပ်ႉပၢတ်ႈၼႆႉ။ ဢေႃႈ ပွင်ႇဝႃႈ ပေႃးႁူႉၸၵ်းသီႇဢၼ်ၼႆႉၼႆ ၸၢတ်ႈဢၼ်ပူၼ်ႉမႃး ဢတိတ်ႈဢၼ်ပူၼ်ႉမႃးၼၼ်ႉ လႆႈတင်ႈဝႆႉႁေ ၸင်ႇမႃး တေပဵၼ်ပိတ်ႉသုပၢၼ်ႇ ၽွင်းယၢမ်းတေႃႈလဵဝ်ၼႆႉ။ ပိတ်ႉသုပၢၼ်ႇၼႆႉ သင်ဝႃႈလႆႈတႄႇတင်ႈၽုၵ်ႇဝႆႉ ပေႃးၼႆၸိုင် မိူဝ်းၼႃႈမႃး သမ်ႉတေၵႂႃႇ ဢွၵ်ႇမၢၵ်ႇဢွၵ်ႇယွတ်ႈမၼ်းထႅင်ႈၼႆ ပေႃးႁူႉၸိူင်ႉၼႆၼႆ ပွင်ႇဝႃႈၼႆ မၼ်းတႅပ်းၶၢတ်ႇလႆႈ ဢၼ်ပဵၼ် ဢုတ်ႉသေႇတတိတ်ႉထိၼၼ်ႉၼႃႇ။ ဢုတ်ႉသေႇတတိတ်ႉထိတႄႉ တေဝႃႈ ၸၢတ်ႈၵွၼ်ႇၵေႃႈဢမ်ႇမီး၊ ၸၢတ်ႈၼႃႈ မိူဝ်းၼႃႈ ပၢၼ်လိုၼ်းၵေႃႈဢမ်ႇမီး၊ မၼ်းယဝ်ႉၸၢတ်ႈၼႆႉၵူၺ်းၼႆ ဢၼ်ၼၼ်ႉမၼ်းပဵၼ်ဝႃႇတၽိတ်း။ ပေႃးဝႃႈပွင်ႇသဵင်ႈ ပတိၸ်ႉၸသမုပ်ႉပၢတ်ႈၼႆ ဢေႃႈ မၼ်းဢိင်ပိုင်ႈ ဢၵျွင်းဢၵျူဝ်းၼေႃႈ၊ ဢတိတ်ႈၼၼ်ႉ ဢၼ်ပူၼ်ႉမႃးၼၼ်ႉၵေႃႈမီး၊ ပိတ်ႉသုပၢၼ်ႇယၢမ်းလဵဝ်ၵေႃႈမီး၊ မိူဝ်းၼႃႈၵေႃႈတေမီးၼႆ လွင်ႈတၢင်းမၼ်းၼႆႉ မၼ်းၵႂႃႇၸိူင်ႉၼႆၼႆ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈၼႆႉ တေလႆႈပွင်ႇၸႂ်ဢၼ်ၼႆႉဢႃႈ။ ၵမ်းၼႆႉ သမ်ႉမီးထႅင်ႈ ဢင်ႇၵႃႇမၼ်းၼႆႉ မီးယူႇ 12 ဢၼ်ၼေႃႈ။ ၸင်ႇဝႃႈ မၼ်းတႄႇတင်ႈမႃးၵႃႈ ၼေႃႈ၊ မၼ်းတႄႇတင်ႈမႃး ဢၼ်ၼႆႉပဵၼ်ၺၢၼ်ႇၼေႃႈ လွင်းၸဝ်ႈ ဝူၼ်ႉႁၼ်ထိုင်ၺၢၼ်ႇ ၽြႃးပဵၼ်ၸဝ်ႈ ၶိုၼ်းမႃးသပ်းလႅင်းၼႄႁဝ်း။ လွင်ႈတၢင်းမၼ်း 12 ဢၼ်ၼႆႉ ပဵၼ်ၸိူင်ႉႁိုဝ်ၼႆ ဢဝိၸ်ႉၸႃႇၼႆႉ ဢၼ်ဢမ်ႇႁူႉၼၼ်ႉၼႃႇ ၼေႃႈ၊ ဢၼ်ပဵၼ်ငဝ်ႈမၼ်းၼႆႉ ပဵၼ်သင် ယဝ်ႉတီႈဢမ်ႇႁူႉၼၼ်ႉၼႃႇ၊ ဢမ်ႇႁူႉလွင်ႈတၢင်း ဢၵျွင်းဢၵျူဝ်း၊ ဢမ်ႇႁူႉၸၵ်းၵုသူဝ်ႇ ဢၵုသူဝ်ႇ၊ ဢမ်ႇႁူႉၸၵ်းသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ ႁႂ်ႈၶိုင်သၢင်ႈႁၢင်ႈပွင်ၼႃႇ၊ ထၢင်ႇဝႃႈဢၼ်ၼၼ်ႉလီ ထၢင်ႇဝႃႈဢၼ်ၼႆႉၵျႃႉ ပေႃးၵိူဝ်းယမ်ၽီၼႆႉၵျႃႉ ၵိူဝ်းယမ်ဝၼ်းၼႆႉလီ ၵိူဝ်းယမ်ဝႆႈၽီလွႆၼႆႉလီ ၵွပ်ႈပိူဝ်ႈၵူဝ် ႁႂ်ႈပဵၼ်တႂ်ႈပဵၼ်ၼိူဝ်ႁႂ်ႈလႄႈ ၼေႃႈ မၼ်းၵေႃႈႁႃသရၼၼႆႉ တီႈဢိင်ပိုင်ႈမႃးၼၼ်ႉ တီႈဢိင်ပိုင်ႈမႃး ၵမ်ႈၽွင်ႈၵေႃႈ ၵႂႃႇပိုင်ႈၼမ်ႉသမုတ်ႉတရႃႇ၊ ၵမ်ႈၽွင်ႈၵေႃႈ ၵႂႃႇပိုင်ႈႁူၺ်ႈပိုင်ႈလွႆ ၵိူဝ်းၽီမႆႉ ၵိူဝ်းၽီတွၵ်ႇ ၽီဢူႈၽီမႄႈ ယုမ်ႇယမ်ၽီလူင်ၵႂႃႇၵူႈမဵဝ်း ယုမ်ႇၵႂႃႇၵူႈမဵဝ်းမဵဝ်းၼၼ်ႉၼႆႉ ဢမ်ႇႁူႉလႄႈ ယုမ်ႇယမ်ၼႆႉၵေႃႈ ႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇ ဢမ်ႇႁူႉၼၼ်ႉ ပဵၼ်ဢဝိၸ်ႉၸႃႇ။ ဢၼ်ႁဵတ်းသၢင်ႈႁၢင်ႈပွင်လူၺ်ႈ ဢၼ်မီးတၢင်းႁူႉၼၼ်ႉၼႆႉ ႁဵတ်းသၢင်ႈႁၢင်ႈပွင်ၵၼ်ၼၼ်ႉ ပဵၼ်သင်ႇၶႃႇရ ၼေႃႈ။ ဢဝိၸ်ႉၸႃႇ သမ်ႉတေမႃးႁဵတ်းသၢင်ႈႁၢင်ႈပွင်ပဵၼ်သင်ႇၶႃႇရ။ ပေႃးႁဵတ်းသၢင်ႈႁၢင်ႈပွင်ယဝ်ႉၼႆၵေႃႈ မၼ်းပဵၼ်ၵၢမ်ႇပဵၼ်ဝူတ်ႈပဵၼ်ဝဵၼ်းမၼ်းၵႂႃႇ ၼေႃႈ။ မၼ်းမီးၼမ်ႉယွၼ်ႈၽွၼ်းယွၼ်ႈမၼ်းၵႂႃႇၵေႃႈ သမ်ႉပဵၼ်မႃးဝိၺၢၼ်ႇ တိတ်းတင်ႈဝိၺၢၼ်ႇမႃး။ ပေႃးတိတ်းတင်ႈ ၼေႃႈ ၽဝဝိၺၢၼ်ႇ တိတ်းတင်ႈယဝ်ႉၼႆၵေႃႈ သမ်ႉပဵၼ်မႃးၼၢမ်ႇရုပ်ႈ။ ပေႃးပဵၼ်မႃးၼၢမ်ႇရုပ်ႈၵေႃႈ သမ်ႉတေမီး သလႃႇယတၼ သလႃႇယတၼၼၼ်ႉ ပွင်ႇဝႃႈ တေမီးမႃး တႃ ႁူ ၶူႈၼင် သူပ်း တူဝ်ၼၼ်ႉ တႃ ႁူ ၶူႈၼင် သလႃႇယတၼ ၸၵ်ႉၶု သေႃးတ ၵႃႇၼ ၸီႇဝႃႇ ၵႃႇယ မၼၼႃႇ တႃ ႁူ ၼေႃႈ တႃ ႁူ ၶူႈၼင် သူပ်း တူဝ် ၸႂ်ၼႆႉ တေပဵၼ်မႃး သလႃႇယတၼ တႃႇတေတုင်းႁပ်ႉဢဝ်ဢႃႇယုင်ႇၼၼ်ႉ သလႃႇယတၼ။ ပေႃးမီးမႃးၸိူင်ႉၼႆၼႆၵေႃႈ တႃ ႁူ ၶူႈၼင် သူပ်း တူဝ်ၼႆၵေႃႈ တႃ ႁူ ၶူႈၼင် သူပ်း တူဝ် ၸႂ်ၼႆၵေႃႈ မိူၼ်ၼင်ႇႁဝ်းဝႃႈၵႂႃႇ ဝၼ်းဝူၼ်ႉ ၸိတ်ႉတႃႇၼုပသ်သၼႃႇၼႆႉ ၶႅၵ်ႇတၢင်းၼွၵ်ႈ ႁႃႈဢၼ် ၶႅၵ်ႇတၢင်းၼႂ်းၼႆႉ သမ်ႉပဵၼ်ၸႂ်ၼၼ်ႉၼႆၵေႃႈ ပေႃးမီးသလႃႇယတၼၼႆၼႆၵေႃႈ မၼ်းတေမီးဢၼ်ထိတိူဝ်ႉၼၼ်ႉၼႃႇ တႃၵေႃႈ တေၵႂႃႇထိတိူဝ်ႉၺႃး ဢႃႇယုင်ႇ၊ ႁူၵေႃႈ တေၵႂႃႇထိတိူဝ်ႉၺႃးသဵင်၊ ၶူႈလင်ၵေႃႈ တေၵႂႃႇထိတိူဝ်ႉၺႃး လွင်ႈဢၢႆသဵဝ်၊ လိၼ်ႉၼႆႉၵေႃႈ တေၵႂႃႇထိတိူဝ်ႉၺႃး လွင်ႈဢရသႃႇၸဵမ်းဝၢၼ်၊ တူဝ်ၼႆႉၵေႃႈ တေထိတိူဝ်ႉၺႃး တမ်ႈတီႈဢၼ်ဢူၼ်ႈဢၼ်ၵႅၼ်ႇၼူၼ်းၶဵဝ် ၵျၢမ်းထမ်း တေတိူဝ်ႉၺႃးၼႆႉ ၸႂ်ၵေႃႈ တေပဵၼ်လွင်ႈဝူၼ်ႉၼႆႉ ၼႆႉပဵၼ်ႁွင်ႉဝႃႈ ဢၼ်တေမႃးထိတိူဝ်ႉၼႆႉ ႁွင်ႉဝႃႈသင် ႁွင်ႉဝႃႈ ၽသ်သၼႆၼၼ်ႉၼႃႇၼေႃႈ။ ဢဝိၸ်ႉၸႃႇ သင်ႇၶႃႇရ ဝိၺၢၼ်ႇ ၼၢမ်ႇရုပ်ႈ ၽသ်သ ၼႃႇ တေမီးလွင်ႈထိတိူဝ်ႉမႃး။ ပေႃးထိတိူဝ်ႉၼႆၵေႃႈ သမ်ႉတေပဵၼ်သင်မႃး တေပဵၼ်မႃးဝေႇတၼႃႇၼၼ်ႉၼႃႇ ၼႃႇ တေပဵၼ်မႃးဝေႇတၼႃႇ။ ပေႃးပဵၼ်မႃးဝေႇတၼႃႇၼႆၵေႃႈ သမ်ႉတေပဵၼ်မႃး ပေႃးပဵၼ်မႃးဝေႇတၼႃႇၼႆၵေႃႈ ဢၼ်ၶႅမ်ႉမႃး ဢၼ်ၶႅမ်ႉမႃး သမ်ႉတေမီးမႃး သမ်ႉတေပဵၼ်မႃးၸေႇတၼႃႇ။ ပေႃးပဵၼ်မႃးၸေႇတၼႃႇ ၸပဵၼ်ဢႃႈ ဢလူဝ်း ၶႅမ်ႉၼႃႇ ဢေႈ ႁဝ်းၵိၼ်ၵေႃႈဝၢၼ်ၼႃႇ ဢေႈ ၶႂ်ႈၵိၼ်ထႅင်ႈ ဢိူဝ်ႈ ၼႆ ၸပဵၼ်တၼ်ႇၼႃႇ သမ်ႉပဵၼ်မႃး ပဵၼ်မႃးၸႂ်မိုတ်ႈမၵ်ႉဢွၼ်တၢင်း ၼေႃႈ ၸႂ်မိုတ်ႈမၵ်ႉ ပေႃးဝႃႈၸႂ်မိုတ်ႈမၵ်ႉဢႃႈ သမ်ႉပဵၼ်ၸႂ်ၸပဵၼ်ဢႃႈ ၼေႃႈ ၸႂ်ၸပဵၼ်ၼႆႉ ႁွင်ႉဝႃႈ ဢုပႃႇတၢၼ်ႇၼၼ်ႉၼေႃႈ။ ဢဝိၸ်ႉၸႃႇ သင်ႇၶႃႇရ ဝိၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽသ်သ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇၼႆႉ ပဵၼ်ၸႂ်ၸပဵၼ်ဢႃႈ။ ပေႃးၸႂ်ၸပဵၼ်ဢႃႈ သမ်ႉၶႂ်ႈလႆႈထႅင်ႈ သမ်ႉတေႁႅၼ်းပွင်ၶိုၼ်းႁဵတ်းထႅင်ႈ သမ်ႉပဵၼ်ၵမ်ႇမၽဝ။ ပေႃးပဵၼ်ၵမ်ႇမၽဝယဝ်ႉၼႆၵေႃႈ သမ်ႉၶိုၼ်းၵႂႃႇၸပ်းထႅင်ႈ ၸႃႇတိ ၸရႃႇ မရၼ ၼႆ ၸင်ႇဝႃႈ မၼ်းပဵၼ် 12 ဢၼ်ၼႆႉ မၼ်းထူင်ထူင်ထဵဝ်ထဵဝ်ၼႆႉ ပွင်ႇဝႃႈ ဢင်ႇၵႃႇ 12 ဢၼ်ၼၼ်ႉ ပွင်ႇဝႃႈ မၼ်းပဵၼ်ၵႂၢမ်းၸၢပ်ႈမၼ်းၵူၺ်း။ တီႈတႄႉမၼ်းပဵၼ် ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ႁေလႄႈ သၽေႃးတြႃးသင်ႇၶႃႇရမၼ်းဝၢႆႇပၼ်ႇၵႂႃႇၼၼ်ႉၼႃႇ။ ပေႃးဢမ်ႇႁူႉႁေလႄႈႁဵတ်း၊ ပေႃးႁဵတ်းၵေႃႈ သမ်ႉပဵၼ်လွင်ႈတႄႇတင်ႈ၊ တႄႇတင်ႈၵေႃႈပဵၼ်မႃးယုၵ်ႉၼၢမ်ႇ၊ ပေႃးမီးယုၵ်ႉၼၢမ်ႇၵေႃႈ သမ်ႉတေမီးမႃး တႃႁူၶုၼ်ႇၼင်သူပ်းတူဝ်ၸႂ်၊ ပေႃးမီးတႃႁူၶုၼ်ႇၼင်သူပ်းတူဝ်ၸႂ်ၵေႃႈ တေမီးဢၼ်လေႃႇဢၼ်တေႃႇမၼ်းမႃး၊ ပေႃးမီးဢၼ်လေႃႇဢၼ်တေႃႇၽသ်ႉသမၼ်းမႃးၵေႃႈ သမ်ႉတေမီးဢၼ်ႁူႉၸဵပ်းႁူႉၶိုၼ်ႈ ဝေႇတၼႃႇမၼ်းမႃး၊ ပေႃးမီးဝေႇတၼႃႇမႃးၵေႃႈ သမ်ႉတေပဵၼ်ဢၼ်ၸႂ်ၸပ်းမၼ်းမႃး၊ ပေႃးပဵၼ်ၸႂ်ၸပ်းၵေႃႈ သမ်ႉတေပဵၼ်ၸႂ်မၵ်ႉမၼ်းမႃး၊ ပေႃးပဵၼ်ၸႂ်မိုတ်ႈမၵ်ႉမၼ်းမႃးၵေႃႈ သမ်ႉတေပဵၼ်ၸႂ်ၸပ်းႁႅၼ်းပွင်တၼ်း ဢုပႃႇတၢၼ်ႇၼၼ်ႉမႃး၊ ပေႃးပဵၼ်ဢုပႃႇတၢၼ်ႇမႃးၵေႃႈ သမ်ႉတေၶႂ်ႈႁဵတ်းသၢင်ႈႁၢင်ႈပွင် သမ်ႉပဵၼ်ၵမ်ႇမၽဝ။ ပေႃးႁဵတ်းၵမ်ႇမၽဝၵေႃႈ သမ်ႉၶဝ်ႈပဵၼ်ၵႂႃႇထႅင်ႈၸႃႇတိ ဢၼ်ၵႂႃႇတႄႇတင်ႈ။ ပေႃးပဵၼ်ၸႃႇတိ တႄႇတင်ႈမႃးၵေႃႈ သမ်ႉတေၺႃးၸရႃႇမရၼၼႆ။ ဢၼ်ၼႆႉမၼ်းပဵၼ်တူၼ်ႈၶၼ်ႇထႃႇႁဝ်း မၼ်းပဵၼ်တူၼ်ႈၶၼ်ႇထႃႇ။ ဢၼ်ၼႆႉ ဢၼ်ပဵၼ်မႃးတူၼ်ႈၶၼ်ႇထႃႇၼႆႉၼႆ ဢူင်ႇၽြႃးၵိုတ်းလႄႈၼႆ ၽႂ်ၵေႃႈဢမ်ႇၵိုတ်းလႆႈ။ ၽြႃးပဵၼ်ၸဝ်ႈသူလႄႈၵေႃႈဝႃႈ ၵိုတ်းႁေၵမ်း တူၼ်ႈၶၼ်ႇထႃႇၼႆႉ ယႃႇပေၵႂႃႇၼႆ မၼ်းလႆႈပဵၼ်သၽႃႇဝတြႃး သင်ႇၶႃႇရၼႃႇ သမ်ႇသရႃႇၼႃႇ ပဵၼ်သၽႃႇဝတြႃး တူဝ်ၶၼ်ႇထႃႇၼႆႉ မၼ်းပၼ်ႇၸၢၵ်ႈဢဝ်ဝႆႉၼႆ။ ဢၼ်ၼႆႉႁွင်ႉဝႃႈ သမ်ႇသရႃႇၼႆႉ ပဵၼ်ဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ တြႃးမိူဝ်ႈၼႆႉၼႆႉ မၼ်းပဵၼ်တြႃး ပတိၸ်ႉၸသမုပ်ႉပၢတ်ႈၼႆႉ ဢၼ်သမ်ႇသရႃႇႁဵတ်းႁိုဝ်ဝႆႉပၼ်ၼႆႉၼႆႉ မၼ်းၼႆႉၼႆႉပၼ်ႇၵႂႃႇ။ ၵႃႈၼႆႉ သမ်ႉၼႄပႃး ပတိၸ်ႉၸသမုပ်ႉပၢတ်ႈ မၼ်းသမ်ႉၼႄပႃးတီႈဢၼ်ၸပ်းၵၼ်ၼၼ်ႉၼႃႇၼေႃႈ၊ တီႈဢၼ်ၸပ်းၵၼ်ၼႆႉ သင်ႇၶႃႇရ ပၸ်ႉၸယ ဝိၺၢၼ်ႇၼမ်ႇၼႆႉ ဢၼ်ၼၼ်ႉမၼ်းပဵၼ်တီႈဢၼ် ၶိူင်ႈသၢင်ႈႁၢင်ႈပွင်ႁေလႄႈ မၼ်းၵေႃႈၸပ်းပဵၼ်တီႈတင်ႈၼၼ်ႉ တီႈတင်ႈဝိၺၢၼ်ႇၼၼ်ႉပဵၼ်ဢၼ်ၼိုင်ႈ တီႈဢၼ်ၸပ်းမၼ်းၼေႃႈ။ တီႈၸပ်းမီးသၢမ်ဢၼ်ၼၼ်ႉၼႃႇ၊ သင်ႇၶႃႇရပၸ်ႉၸယ ဝိၺၢၼ်ႇၼၼ်ႉပဵၼ်ၸပ်းၼိုင်ႈ၊ ဝေႇတၼႃႇပၸ်ႉၸယ တၼ်ႇႁႃႇၼၼ်ႉပဵၼ်ဢၼ်ၼိုင်ႈ၊ ၵမ်ႇမၽဝပၸ်ႉၸယ ၸႃႇတိၼေႃႈ ၼၼ်ႉ ဢဝ်ၼႂ်းပတိၸ်ႉၸသမုပ်ႉပၢတ်ႈဝႃႈ ဢၼ်ၼႆႉမၼ်းပဵၼ်တူၼ်ႈၶၼ်ႇထႃႇႁဝ်း ထႅဝ်သဵၼ်ႈတြႃးဢၼ်ပဵၼ်ၵႂႃႇၼၼ်ႉၼေႃႈ။ ၼေႃႈ ၵိုတ်းလႄႈၼႆႉ မၼ်းပႆႇ ဢူင်ႇၽြႃးၼႆႉၵေႃႈ မၼ်းၵိုတ်းလႄႈဢၼ်ၼႆႉ။ တႃႇတေႁႂ်ႈမၼ်းၶၢတ်ႇၼႆႉ မၼ်းတေမီး ၺၢၼ်ႇၽြႃးပဵၼ်ၸဝ်ႈၶဝ်ဝူၼ်ႉဝႆႉႁၼ်ဝႃႈ ဢေႃႈ မၼ်းၸပ်းၵၼ်ၵႂႃႇၼႆၼႆႉ ပေႃးဝႃႈႁူႉဝႃႈ ၵွပ်ႈပိူဝ်ႈႁဵတ်းဢၼ်ၼႆႉလႄႈ မၼ်းပဵၼ်ဢၼ်ၼၼ်ႉၼႆ ႁူႉဝႃႈတီႈသိုပ်ႇမၼ်းၼၼ်ႉၼႆၵေႃႈ ပေႃးႁူႉႁၼ်တီႈသိုပ်ႇမၼ်းၵေႃႈ မိူၼ်ၼင်ႇၸိူၵ်ႈၼိုင်ႈသဵၼ်ႈၼႆႉ ႁဝ်းႁၼ်တီႈသိုပ်ႇမၼ်းၼႆၵေႃႈ တီႈဢၼ်သိုပ်ႇမၼ်းၼၼ်ႉ ၼေႃႈ ပေႃးသိုပ်ႇၵႂႃႇတိၵ်းတိၵ်းၼႆ မၼ်းတေယၢဝ်းၵႂႃႇတိၵ်းတိၵ်းၼႃႇ ၸိူၵ်ႈၼႆႉ။ ပေႃးဝႃႈႁဝ်းႁူႉၸၵ်းတီႈသိုပ်ႇမၼ်းၼႆၵေႃႈ လုၵ်ႉတီႈသိုပ်ႇမၼ်းၼၼ်ႉ ပေႃးႁဝ်းၵႄႈပႅတ်ႈၵေႃႈ ၸိူၵ်ႈၼႆႉမၼ်းၶၢတ်ႇလႆႈ ၼႆပွင်ႇဝႃႈၼႆ ပတိၸ်ႉၸသမုပ်ႉပၢတ်ႈၼႆႉ။ တႄႉဝႃႈ ႁႂ်ႈလႆႈႁူႉၸၵ်း တီႈဢၼ်ၸပ်းၵၼ် ၵပ်းၵၼ် သိုပ်ႇၵၼ်ၼၼ်ႉၼႆ ပေႃးႁူႉၸၵ်းတီႈၵပ်းတီႈသိုပ်ႇၵၼ်ၵေႃႈ ႁဝ်းၸၢင်ႈၵႄႈလိတ်ႈပႅတ်ႈၵႃႈပုၼ်ႉ ႁဝ်းၸၢင်ႈတႅပ်းၶၢတ်ႇပႅတ်ႈၵႃႈပုၼ်ႉၼႆ ႁဝ်းၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈသမ်ႇသရႃႇ ၼႆ ၶႂ်ႈဝႃႈၸိူင်ႉၼႆလႄႈ ၸင်ႇဝႃႈၼႄပၼ်ပႃး တီႈဢၼ်ၵၢႆႇၸပ်းၵၼ် တီႈဢၼ်လုၵ်ႉတီႈၼိုင်ႈတီႈၼိုင်ႈ မၼ်းၶၢမ်ႈၶူဝ်ၵႂႃႇၸူးၵၼ်ၼၼ်ႉၼႃႇ။ သင်ႇၶႃႇရပၸ်ႉၸယ ဝိၺၢၼ်ႇၼႃႇ ၼႆၵေႃႈတီႈဢၼ်ၼႆႉ ပဵၼ်ဢၼ်ၼိုင်ႈဝႃႈ ၼေႃႈ လုၵ်ႉတီႈသင်ႇၶႃႇရ ၶိူင်ႈသၢင်ႈႁၢင်ႈပွင်ႁေလႄႈ မၼ်းၵေႃႈပဵၼ်ဝိၺိၺ်ႇ ၼေႃႈ။ ဝိၺၢၼ်ႇၼႃႇၼေႃႈ မၼ်းပဵၼ်ဝႃႈ ၸိုဝ်ႈဝႃႈ ဝိၺိၺ်ႇၶွၼ်ငဝ်းၼၼ်ႉၼႃႇ သင်ႇၶႃႇရပၸ်ႉၸယ ဝိၺၢၼ်ႇၼႃႇ ၼႆ ဝိၺၢၼ်ႇၼႃႇၼႆ ပွင်ႇဝႃႈမၼ်းပဵၼ် ဢၼ်ႁူႉ ၼေႃႈ။ လုၵ်ႉတီႈမၢၵ်ႇတႃႁေလႄႈ မၼ်းၵေႃႈႁၼ်ႁၢင်ႈၽၢင်ဢဝ်ပဵၼ်ၸၵ်ႉၶုဝိၺိၺ်ႇ ၼေႃႈ။ လုၵ်ႉတီႈႁူႁေ ၵႂႃႇငိၼ်းၼႆၵေႃႈ မၼ်းပဵၼ် သေႃးတဝိၺိၺ်ႇ။ လုၵ်ႉတီႈၶူႈလင်ႁေ ၵႂႃႇငိၼ်းဢၢႆသဵဝ်ႈၵေႃႈ ပဵၼ်ၶႃႇၼဝိၺိၺ်ႇ။ လုၵ်ႉတီႈလိၼ်ႉႁေလႄႈ ၵႂႃႇႁူႉဢရသႃႇၵေႃႈ ပဵၼ်ၸိဝ်ႇႁႃႇဝိၺိၺ်ႇ။ လုၵ်ႉတီႈတူဝ်ႁေ ၵႂႃႇထူၺ်ႈတိူဝ်ႉၺႃးၵေႃႈ ပဵၼ်ၵႃႇယဝိၺိၺ်ႇ ၸိူဝ်းၼႆႉ ၼေႃႈ။ မၼ်းလုၵ်ႉတီႈၸႂ်ဝူၼ်ႉဢွၵ်ႇၵေႃႈ မၼေႃးဝိၺိၺ်ႇၼႆႉ ပဵၼ်ဝိၺိၺ်ႇဢၼ်ၼႆႉ မၼ်းၸိုဝ်ႈဝႃႈ ဝိၺိၺ်ႇၶွၼ်ငဝ်းၼၼ်ႉ။ ၵမ်းႁဝ်းတေၵႂႃႇပွင်ႇဢၼ်ၼၼ်ႉၼႃႇ။ ၼႆႉမၼ်းပဵၼ်တီႈၸပ်းၵၼ်ၼႃႇ။ လုၵ်ႉတီႈတႃႁေ ႁၼ်ၼႆၵေႃႈ မၼ်းပဵၼ်တီႈၸပ်း ႁဝ်းတႅပ်းပႅတ်ႈလႆႈဢႃႈ။ ယႃႇပေႁၼ်ၼႆၵေႃႈ ႁဝ်းလပ်းတႃဝႆႉ ၼေႃႈ။ ႁၼ်မႃးၼႆၵေႃႈ ႁဝ်းယၵ်ႉပဵၼ်လူႉပႅတ်ႈ။ လုၵ်ႉတီႈႁူငိၼ်းၼႆၵေႃႈ ယႃႇပေငိၼ်းၵေႃႈ ႁဝ်းဢိုတ်းႁူဝႆႉၵေႃႈ မၼ်းငိၼ်း။ လုၵ်ႉတီႈငိၼ်းၼႆႉ ႁဝ်းတႅပ်းပႅတ်ႈ ဝႃႈသဵင်ၼႆႉပဵၼ်လူႉၵူၺ်းၼႆၵေႃႈ မၼ်းၽိူဝ်းလၢမ်းၵႂႃႇၼၼ်ႉၼႃႇ။ လုၵ်ႉတီႈၶူႈလင်ၵေႃႈ မိူၼ်ၼၼ်ၼႃႇ၊ လုၵ်ႉတီႈလိၼ်ႉၵေႃႈ မိူၼ်ၼၼ်၊ လုၵ်ႉတီႈတူဝ်ၵေႃႈ မိူၼ်ၼၼ်ၼႃႇ။ မၼ်းတေမီးမႃး ၽတ်ႉသပၸ်ႉၸယ ဝေႇတၼႃႇ။ လုၵ်ႉတီႈၽတ်ႉသႁေၵေႃႈ ယႃႇပေႁႂ်ႈမၼ်းပဵၼ်ဝေႇတၼႃႇၼၼ်ႉ။ ပဵၼ်မႃးဝေႇတၼႃႇၵေႃႈ ႁဝ်းဢဝ်ၺၢၼ်ႇႁေတႅပ်းပႅတ်ႈဝေႇတၼႃႇၼႆႉ မၼ်းပဵၼ်သၽေႃးပဵၼ်လူႉၵူၺ်းၼႆ ႁဝ်းပွင်ႇၸႂ်ၸိူင်ႉၼႆၼႆ ပွင်ႇဝႃႈမၼ်းၵူးၶဝ်ႈၵႂႃႇၸူး ၽၢႆႇၼႃႈၼၼ်ႉထႅင်ႈ မၼ်းတီႈဢၼ်တႅပ်းၶၢတ်ႇၼႆႉၵေႃႈ တႅပ်းၶၢတ်ႇလႆႈၼႃႇ။ ဝေႇတၼႃႇပၸ်ႉၸယ တၼ်ႇႁႃႇၼႆႉၵေႃႈ ပဵၼ်တီႈဢၼ်ၸပ်းၵၼ်ဢၼ်ၼိုင်ႈ တီႈဢၼ်သိုပ်ႇၵၼ်ဢၼ်ၼိုင်ႈ။ ဝေႇတၼႃႇၼႆႉ ၸၢင်ႈပဵၼ်မႃးတၼ်ႇႁႃႇ ယၢင်ႇမၼ်းတေပဵၼ်တၼ်ႇႁႃႇၼၼ်ႉ ဢဝ်ၺၢၼ်ႇၸိမ် ဢဝ်သတိၸိမ် ႁၼ်ဝေႇတၼႃႇၵေႃႈ ႁႂ်ႈႁၼ်ၵႂႃႇပဵၼ်လူႉ၊ ယႃႇပေပဵၼ်ၸႂ်လေႃးၽ၊ ယႃႇပေပဵၼ်ၸႂ်တေႃးသ။ ႁႂ်ႈလႆႈပဵၼ်ၸႂ်ၺႃႇၼ ဢၼ်ဝႃႈၼၼ်ႉ မႃးႁၼ်တီႈၸၢပ်ႈမၼ်းၼႆ မၼ်းတေပဵၼ်တီႈဢၼ်တႅပ်းၶၢတ်ႇမၼ်းလႆႈ ဢၼ်ၼၼ်ႉ။ ၵမ်ႇမပိတ်ႉသယႃႇ ၸႃႇတိ ပေႃးဝႃႈႁဵတ်းသၢင်ႈႁၢင်ႈပွင်ၵႂႃႇၵေႃႈ မၼ်းတေၵႂႃႇတႄႇတင်ႈၸႃႇတိထႅင်ႈၼႆ။ ဢၼ်ၼႆႉပဵၼ် လၢတ်ႈၼႄပၼ်တီႈၸၢပ်ႈမၼ်းသၢမ်ဢၼ်ၼႆ။ ပေႃးႁၼ်တီႈၸၢပ်ႈမၼ်းၸိူင်ႉၼႆ ပွင်ႇဝႃႈ မၼ်းႁူႉပွင်ႇဝႃႈ ဢေႃႈ လေႃးၵသင်ႇၶႃႇရလူင် ယုၵ်ႉၼၢမ်ႇၶၼ်ႇထႃႇလူင် ပဵၼ်မႃးၼႆႉ မၼ်းၸိုဝ်ႈဝႃႈ ၶုၼ်သၵ်ႉၵျႃးၽၢၼ်ႇမႃး ဢမ်ႇၸိုဝ်ႈ၊ ထႃႇဝရၽြႃးၽၢၼ်ႇမႃးၵေႃႈ ဢမ်ႇၸိုဝ်ႈ၊ ၽြႃးၽၢၼ်ႇမႃးၵေႃႈ ဢမ်ႇၸိုဝ်ႈ ၼေႃႈ၊ ယူႇလွၵ်ႇယူႇလၢႆး ဢမ်ႇမီးလွင်ႈမီးတၢင်း ႁႂ်ႈလႆႈပဵၼ်မႃးၵေႃႈ ဢမ်ႇၸိုဝ်ႈ။ ဢေႃႈ မၼ်းပဵၼ်ၵွပ်ႈပိူဝ်ႈ ၶိုင်သၢင်ႈႁၢင်ႈပွင်လႄႈ ဢိင်ပိုင်ႈလူၺ်ႈ ႁဵတ်ႇၽူၼ် ဢၵျွင်းဢၵျူဝ်းလႄႈ ပဵၼ်မႃးၼႆ။ ပေႃးပွင်ႇၸိူင်ႉၼႆၼႆ ပွင်ႇဝႃႈ မၼ်းၵၢင်းယၢၼ်လႄႈ လွင်ႈသတ်ႉသတတိတ်ႉထိ ဢုၵ်ႉၸေႇတတိတ်ႉထိ ၸိူဝ်းၼၼ်ႉ မၼ်းၵၢင်းယၢၼ်လႄႈ တိတ်ႉထိ 62 မဵဝ်းၼႃႇ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈၼႆ။ ပေႃးဢမ်ႇပွင်ႇၸႂ်ၵေႃႈ သမ်ႉတေဝႃႈပဵၼ်ၵဝ်မႂ်း ၶိင်းၼၢႆးယိင်းၸၢႆးၼႆ။ ဢၼ်ၼႆႉမၼ်းပဵၼ် ထႅဝ်ပဵၼ်တြႃးပဵၼ်ၸဝ်ႈ ထႅဝ်ပဵၼ်တြႃးၼေႃႈ ၼၼ်ႉ ထမ်ႇမသၽႃႇဝၼေႃႈ မၼ်းၵႂႃႇၸိူင်ႉၼႆၼႆ တေလႆႈပွင်ႇၸႂ်ၸိူင်ႉၼႆ။ ပေႃးဝႃႈ ၶိုင်သၢင်ႈႁၢင်ႈပွင်ၵႂႃႇၸိူင်ႉၼႆယဝ်ႉၼႆ ၼေႃႈ ၵမ်ႇမၽဝပိတ်ႉသယႃႇ ၸႃႇတိၼႆ ပေႃးဝႃႈ ၵမ်ႇမၽဝ ႁဝ်းႁဵတ်းသၢင်ႈႁၢင်ႈပွင် သင်ႇၶႃႇရၸိူဝ်းၼႆႉ ႁဝ်းႁဵတ်းသၢင်ႈႁၢင်ႈပွင်ၵႂႃႇၸိူဝ်းၼႆႉၼႆ မၼ်းသမ်ႉပဵၼ် ဝူတ်ႈပဵၼ်ဝဵၼ်းၵႂႃႇၼၼ်ႉၼႃႇ။ ၵၢမ်ႇမၼ်း ဢထမျွၵ်ႉၵႂႃႇ မၼ်းပဵၼ်ဝူတ်ႈပဵၼ်ဝဵၼ်းၵႂႃႇ ၵေႃႈၸိူင်ႉၼႆလႄႈ ၸင်ႇဝႃႈမႃးၼႄဝႆႉ ဝူတ်ႈဝဵၼ်းၼႆႉ မၼ်းမီးယူႇသၢမ်မဵဝ်း ၼေႃႈ။ သၢမ်မဵဝ်းၼၼ်ႉ ပဵၼ်သင်၊ ၵိလေႇသဝူတ်ႈ ၵမ်ႇမဝူတ်ႈ ဝိပႃႇၵဝူတ်ႈ ၼႆ။ ဢၼ်ၼႆႉ မၼ်းသပ်းလႅင်းၼႄပၼ် လွင်ႈလူၺ်ႈ ၼႂ်းတူဝ်ၶၼ်ႇထႃႇႁဝ်းၼၼ်ႉ မၼ်းပဵၼ်ၵႃႈ ဢၼ်ဝႃႈ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၸိုဝ်ႈဝႃႈ မၼ်းပဵၼ်တီႈ ၶႅပ်းမူၼ်းတၢင်းၼွၵ်ႈၼၼ်ႉၸိုင် မၼ်းပဵၼ်တီႈၼႂ်းတူဝ်ႁဝ်းၼႆႉ။ ၵမ်ႇမဝူတ်ႈၼႆႉၵေႃႈ ပဵၼ်ၼႂ်းတူဝ်ၼႆႉ ၼေႃႈ၊ ၵိလေႇသဝူတ်ႈၼႆႉ ပဵၼ်ၼႂ်းတူဝ်ၼႆႉ၊ ဝိပႃႇၵဝူတ်ႈၼႆႉၵေႃႈ ပဵၼ်တီႈတူဝ်ႁဝ်းၼႆႉ။ ၵိလေႇသဝူတ်ႈဢၼ်ၼၼ်ႉ ပေႃးမီးတူဝ်ၶၼ်ႇထႃႇၼႆ မၼ်းလွတ်ႈႁူဝ်ၽႂ်ၸႂ်မိုဝ်း တေၵိူတ်ႇဢွၵ်ႇပဵၼ်မႃး ပဵၼ်လုၵ်ႈဢွၼ်ႇလႅင်ၼၼ်ႉၵေႃႈ မၼ်းပေႃးမီးၵိလေႇသဝူတ်ႈဢႃႈ။ ႁဵတ်းသင်လႃႇ တွင်ႉမႆႈသႆႈလိူတ်ႇမႃး လုၵ်ႈဢွၼ်ႇၵေႃႈ မၼ်းၵေႃႈၶႂ်ႈၵိၼ်ၶႂ်ႈယႅမ်ႉ၊ မၼ်းမေႃလၢတ်ႈၵႂၢမ်းၵေႃႈ မၼ်းၵေႃႈႁွင်ႉႁႆႈၼၼ်ႉၼႃႇ။ ဢူႈမႄႈၵေႃႈ ဢဝ်ၼူမ်းဢွၼ်ႇသင်သွမ်ႈပၼ်မၼ်းၼႆ မၼ်းၵေႃႈလႆႈၵိၼ်ၸွမ်းၵိလေႇသဝူတ်ႈၼၼ်ႉၼႃႇ။ ၸိူဝ်းဢၼ်ႁဝ်းႁႃၵိၼ်ႁႃယႅမ်ႉ ၸိူဝ်းၼႆႉ ၵႂႃႇၸၢႆႇၵၢတ်ႇၸၢႆႇၽၵ်းၸၢႆႇယိူဝ်ႈ ႁုင်ႁုင်တူမ်ႈတူမ်ႈ ၸိူဝ်းၼႆႉ မၼ်းပဵၼ်ၵွပ်ႈသင် ၵိလေႇသဝူတ်ႈၼၼ်ႉၼႃႇ။ ပေႃးမီးတူဝ်ၶၼ်ႇထႃႇ ဢမ်ႇလဵင်ႉမၼ်းၵေႃႈ မၼ်းဢမ်ႇလႆႈၼၼ်ႉၼႃႇ ၼေႃႈ။ ၵဝ်လႆႈဢမ်ႇၵိၼ်သင်ၼႆ မၼ်းဢမ်ႇလႆႈလူး။ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇၼႆ သတ်ႉတဝႃႇၼႆႉ မၼ်းလႆႈဢိင်ပိုင်ႈဢႃႇႁႃႇရ တၢင်းၵိၼ်တၢင်းယႅမ်ႉၼႆၵေႃႈ ၵႃႈလႆႈႁႃလဵင်ႉမၼ်းၼႃႇ။ ဢၼ်ၼႆႉပဵၼ်ၵိလေႇသဝူတ်ႈ ၼေႃႈ။ ၵမ်ႇမဝူတ်ႈၼႆၵေႃႈ ဢၼ်ႁဝ်းလႆႈႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇ ၼေႃႈ။ ပေႃးမီးၵိလေႇသဝူတ်ႈၼႆၵေႃႈ ပေႃးဢမ်ႇၵႂႃႇႁႃၵိၼ်ႁႃယႅမ်ႉၵေႃႈ မၼ်းဢမ်ႇလႆႈလူး။ ၵႂၢမ်းႁဝ်းဝႃႈၼႃႇ တိၼ်မိုဝ်းပဵၼ်ၶႃႈတွင်ႉ ၽႂ်ဢမ်ႇႁွင်ႉပၼ်လၢႆၼႆ တူဝ်ႁဝ်းၵႃႈလႆႈလုၵ်ႉႁဵတ်း ၵမ်ႇမၽဝ ၵမ်ႇမဝူတ်ႈ ဢၼ်ၼၼ်ႉၼႃႇ တူဝ်ၸဝ်ႈၵဝ်ႇလႆႈၵႂႃႇႁဵတ်းသၢင်ႈႁၢင်ႈပွင် ပိူၼ်ႈႁႅၼ်းၶဝ်ႈ ၽိူၼ်ၶဝ်ႈၽိူၼ်ၽၵ်း မႃးတမ်းပၼ်ၽၢႆႇၼႃႈႁဝ်း ႁဝ်းၼင်ႈယူႇၸိူင်ႉၼႆၼႆၵေႃႈ ၶဝ်ႈၽၵ်းမၼ်း လၼ်ႇၶဝ်ႈမႃးၼႂ်းၶေႃးႁဝ်းၵူၺ်းလူင်။ ၵမ်ႇမဝူတ်ႈဢၼ်ဝႃႈ တူဝ်ႁဝ်းလႆႈလုၵ်ႉႁဵတ်း မိုဝ်းႁဝ်းလႆႈယိပ်းဢဝ်ၶဝ်ႈ မႃးသွမ်ႇသႂ်ႇၼႂ်းသူပ်းႁဝ်း တူဝ်ၸဝ်ႈၵဝ်ႇလႆႈႁဵတ်း ၵမ်ႇမဝူတ်ႈဢၼ်ၼၼ်ႉ။ ပိူဝ်ႈၼၼ်ၵေႃႈ ၼႆႉပဵၼ်ၵိလေႇသဝူတ်ႈ ၵမ်ႇမဝူတ်ႈ ဝိပႃႇၵဝူတ်ႈ ဢၼ်ၼၼ်ႉ သမ်ႇမႃႇထႅင်ႈဢၼ်ၼၼ်ႉ ဝူတ်ႈမီးသၢမ်ပႃး ဢၼ်ၼၼ်ႉ။ ဢဝ်ဝိပႃႇၵဝူတ်ႈ ဢၼ်ၼၼ်ႉ ၸၢတ်ႈၵွၼ်ႇဝၼ်းလင် ႁဝ်းလႆႈႁဵတ်းမႃးၵေႃႈ ၸၢတ်ႈၼႆႉၵေႃႈ ဝူတ်ႈၵၢမ်ႇမၼ်းၼၼ်ႉ ဢဵၼ်ႁႅင်းၵၢမ်ႇမၼ်း မႃးတုမ်ႉယွၼ်ႈႁဝ်းၼႆႉ ဢၼ်ၼႆႉမၼ်းပဵၼ်ၵမ်ႇမဝူတ်ႈဢႃႈ။ ပေႃးဢမ်ႇပွင်ႇၸႂ် ပေႃးဢမ်ႇပွင်ႇၸႂ်လွင်ႈလူၺ်ႈ ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိ ၵမ်ႇမဝူတ်ႈ ဢၼ်ဝႃႈၼႆႉၼႆၵေႃႈ ႁဝ်းတေၵႂႃႇၼႄတၢင်းၽိတ်းသႂ်ႇၵေႃႉၼၼ်ႉၵေႃႉၼႆႉ ၼေႃႈ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၼႆၵေႃႈ တေႇဝတတ်ႈ မႃးလၼ်ႇမၼ်းၸဝ်ႈၵူႈမဵဝ်းမဵဝ်း မႃးႁဵတ်းတီႈမၼ်းၸဝ်ႈၵူႈမဵဝ်းမဵဝ်းၼႆႉ မၼ်းၸဝ်ႈဢမ်ႇၸဵပ်းၸႂ်တီႈၼိူဝ်တေႇဝတတ်ႈလူင်။ ဢေႃႈ မၼ်းၸဝ်ႈဝႃႈ ပဵၼ်ဝူတ်ႈၵဝ်ဝၼ်းလင် ၵဝ်လႆႈႁဵတ်းမႃး ၼႆႉမၼ်းမႃးတွပ်ႇၵဝ်ၵူၺ်း မၼ်းပွင်ႇၸႂ်ၸိူင်ႉၼႆ။ သိင်ႇသမႃႇၼ မႃးၶႃႉၶၢႆမၼ်းၸဝ်ႈၼႆၵေႃႈ ဢေႃႈ ၸၢတ်ႈၵွၼ်ႇဝၼ်းလင် ၵဝ်ၵေႃႈယၢမ်ႈၵႂႃႇသေႇၼေႇပိူၼ်ႈမႃး ၶႃႉၶၢႆဢဝ်ၼႃႈ ဢဝ်လွင်ႈၼၢင်းယိင်း ၶႃႉၶၢႆသရေႇပိူၼ်ႈမႃးလႄႈ ၼႆႉပဵၼ်ဝူတ်ႈၵဝ်မႃးတွပ်ႇၵၼ်ၼႆ။ ၽြႃးပဵၼ်ၸဝ်ႈ မၼ်းမေႃသႂ်ႇၸႂ်လႄႈ မၼ်းဢမ်ႇၸလမ်တေႃႇသိင်ႇသမႃႇၼ ဢမ်ႇၸလမ်တေႃႇဢသၢတ်ႈ ဢမ်ႇၸလမ်တေႃႇတေႇဝတတ်ႈၶဝ်ၸိူဝ်းၼႆႉ။ ၼႆႉပွင်ႇၸႂ်ဝႃႈ ၵမ်ႇမဝူတ်ႈ ဢၼ်ဝႃႈ ဝိပႃႇၵဝူတ်ႈၼႆႉ မၼ်းလမ်းၶိုတ်းမႃး သၵ်ႉၵဝ ဝႃႈတေႃႇပတႅမ်ႇ ဢၼ်ၼႆႉမၼ်းပဵၼ်ဝိပႃႇၵဝူတ်ႈဢႃႈ။ ဝိပႃႇၵဝူတ်ႈၼႆႉ မၢင်ၸိူဝ်းၵေႃႈ မဵဝ်း ၵၢမ်ႇမၼ်းပဵၼ်ဢသဵင်ႇတိယ ဝူၼ်ႉၸွမ်းမၼ်းလႆႈ။ ၵူၼ်းႁဝ်းၼိုင်ႈၵေႃႉ ႁဵတ်းၵၢမ်ႇၼႆႉ မၼ်းမိူၼ်ၵၼ်လႄႈ ဢၼ်လႆႈၶိုင်သၢင်ႈမႃး ဢတိတ်ႈၵၢမ်ႇဝၼ်းလင် လႆႈႁဵတ်းသင်မႃး မၼ်းမိူၼ်ၵၼ်လႄႈ ဢၼ်လႆႈမႃးပဵၼ်ယူႇယၢမ်းလဵဝ်ၵေႃႈ ၵေႃႉမၼ်းမိူၼ်ၵၼ်။ ၵိူတ်ႇမႃးၽႃၽႄၼင်ႇၵၼ်ၵေႃႈ ဢၼ်လႆႈမႃးပၼ်ၽွၼ်းမၼ်း ၸၢတ်ႈၼႆႉၼႆႉ ၵေႃႉတင်းၵေႃႉမၼ်းမိူၼ်ၵၼ်။ မၢင်ၵေႃႉပဵၼ်သထေးၵႂႃႇ မၢင်ၵေႃႉပဵၼ်ၵူၼ်းၽၢၼ်ၵႂႃႇ။ မၢင်ၵေႃႉတုၵ်ႉ မၢင်ၵေႃႉသမ်ႉ ပေႃးတုၵ်ႉၶၼႆႉ ဢၼ်ၼႆႉမၼ်းပဵၼ် ဝူတ်ႈဝၼ်းလင်ၼၼ်ႉၼႃႇ။ ၸင်ႇဝႃႈ ပေႃးမေႃပွင်ႇၸႂ် လွင်ႈလႆႈဝူတ်ႈသၢမ်ပႃး ဢၼ်ဝႃႈၼၼ်ႉ ၼၼ်ႉပဵၼ် ၵိလေႇသဝူတ်ႈဢေႇ ၵမ်ႇမဝူတ်ႈဢေႇ ဝိပႃႇၵဝူတ်ႈဢေႇ ၸိူဝ်းၼႆႉၼႆ ႁဝ်းႁူႉသဵၼ်ႈတၢင်းမၢၼ်ႇမၼ်းၼႆႉ မၼ်းမီးလွင်ႈၸဵပ်းၸႂ်မၢတ်ႇၸႂ် ၼေႃႈ။ ၽြႃးပဵၼ်ၸဝ်ႈၼႆႉၵေႃႈ ယင်းဢမ်ႇလွတ်ႈလႄႈ ဝူတ်ႈဢွၼ်ႇ 12 ၼႆႉ မၼ်းၸဝ်ႈ ပဵၼ်ႁူဝ်ၶႆႈၵေႃႈပဵၼ် ၼေႃႈ ၽြႃးပဵၼ်ၸဝ်ႈၼႃႇ မႃးပဵၼ်ၽြႃးယဝ်ႉ ၼေႃႈ မႃးပဵၼ်ၽြႃး တင်းတိုၵ်ႉပဵၼ်ႁူဝ်ၶႆႈယူႇ။ ႁဵတ်းသင်လႃႇ ႁႂ်ႈပဵၼ်ၼႆ ဢမ်ႇလူဝ်ႇၵႂႃႇၼႄးပိူၼ်ႈ ၵဝ်ႁူဝ်ၶႆႈၼႆႉ မိူဝ်ႈၼႆႉ ၵွပ်ႈၵေႃႉၼၼ်ႉၵေႃႉၼၼ်ႉၼႆႉ ၽြႃးပဵၼ်ၸဝ်ႈ ဢမ်ႇႁၼ်ထိုင်ၸိူင်ႉၼႆ။ ၵမ်ႇမသၵတႃႇ သမႃႇတိထိမႃး ဢေႃႈ ၸၢတ်ႈၵွၼ်ႇၼႆႉ ၵဝ်ယၢမ်ႈပဵၼ် ယၢမ်ႈဢဝ်ၶွၼ်ႉတွႆႇၵေႃႉႁူဝ်ပႃမႃး ၼႆ ၽြႃးပဵၼ်ၸဝ်ႈ ႁၼ်ထိုင်ၸိူင်ႉၼႆလႄႈ မၼ်းၸဝ်ႈပဵၼ်တွင်ႉႁႄႈၼႆၵေႃႈ ဢေႃႈ ၸၢတ်ႈၵွၼ်ႇ ၵဝ်ယၢမ်ႈဢဝ်ယႃတွင်ႉႁႄႈတိုၵ်းပၼ်ပိူၼ်ႈ ယႃၶီႈႁႄႈတိုၵ်းပၼ်ပိူၼ်ႈမႃး ၼႆ မၼ်းၸဝ်ႈပွင်ႇၸႂ်ၸိူင်ႉၼႆ။ ဢေႃႈ ပွင်ႇဝႃႈ ၵူၼ်းဢၼ်မီး ႁူႉၸၵ်းပတိၸ်ႉၸသမုပ်ႉပၢတ်ႈ ႁူႉၸၵ်းလွင်ႈလူၺ်ႈၵၢမ်ႇ ၽွၼ်းလီၽွၼ်းႁၢႆႉၵၢမ်ႇၼႆႉၼႆ ပဵၼ်သင်မႃးၵေႃႈ မၼ်းမေႃပေႉၸႂ် ပဵၼ်သင်မႃးၵေႃႈ မေႃပေႉၸႂ်ၼႆ ၵွပ်ႈၼႆလႄႈ ႁဝ်းတေလႆႈပွင်ႇၸႂ် ပတိၸ်ႉၸသမုပ်ႉပၢတ်ႈၼႆႉၼေႃႈ။ ၸင်ႇဝႃႈ လိူဝ်သေၼႆႉ ဝူတ်ႈသၢမ် ၼေႃႈ သၢမ်ဝူတ်ႈၵဝ်ႇ ၵပ်းတၢမ်းၵႃႇလယၢမ်းသၢမ်ထႃႇၼႆႉ တေလႆႈႁူႉၸၵ်းထႅင်ႈ ပတိၸ်ႉၸသမုပ်ႉပၢတ်ႈ မၼ်းသမ်ႉမီးၶၢဝ်း ၶိင်ႇၶၢဝ်းၼႆႉမီး ၵႃႇလၼႆႉမီးသၢမ်ၶၢဝ်း ဢၼ်ၼၼ်ႉတႄႉၵေႃႈ မၼ်းပေႃးသုၵ်ႉၵႃႈႁိုင်ၵေႃႈ ဢတိတ်ႈၵႃႇလႁေ ဢတိတ်ႈၵႃႇလမိူဝ်ႈပူၼ်ႉမႃးၼၼ်ႉၶၢဝ်းၼိုင်ႈႁေ ပိတ်ႉၸုပၼ်ႇၵႃႇလ ၽွင်းယၢမ်းတေႃႈလဵဝ်ၼႆႉႁေ ဢၼႃႇၵတ်ႈၵႃႇလမိူဝ်းၼႃႈၼၼ်ႉႁေ ၼႆႉပဵၼ်ဢတိတ်ႈၵႃႇလသၢမ်ၶၢဝ်းၼၼ်ႉ။ ပေႃးဢမ်ႇႁူႉၸၵ်း ဢမ်ႇႁပ်ႉၶၢမ်ႇၼႂ်းၵႃႇလသၢမ်ၶၢဝ်းၵေႃႈ မၼ်းပဵၼ်သင်လႃႇ မၼ်းပဵၼ် ဢုသေႇတတိတ်ႉထိၼၼ်ႉၼေႃႈ။ ဢုသေႇတတိတ်ႉထိၼႆႉ မၼ်းမီးဢတိတ်ႈ ၼေႃႈ မၼ်းမီးဢၼႃႇၵတ်ႈ ၼႆႉ ၼႆႉပဵၼ်ဢုသေႇတတိတ်ႉထိ။ မဵဝ်းပဵၼ်ဢုသေႇတတိတ်ႉထိၼႆႉ ပေႃးဝႃႈ ဢမ်ႇႁူႉၸၵ်း ၸၢတ်ႈၵွၼ်ႇဝၼ်း ဢတိတ်ႈဝၼ်းလင်မီး ၵႃႇလမိူဝ်းၼႃႈၼၼ်ႉမီး ၼႆ ပေႃးဢမ်ႇႁူႉဢၼ်ၼႆႉၼႆၵေႃႈ ၸၢတ်ႈၼႆႉၼႆၵေႃႈ ပေႃးမိူၵ်ႈၼႆၵေႃႈ မိူၵ်ႈတိုၵ်း မိူၵ်ႈတိုၵ်းတႄႉတိုၵ်းဝႃႈၼၼ်ႉၼေႃႈ မီးၸႂ်ၵရုၼႃႇဢီးလူႁင်ႁေဢိတ်း ဢမ်ႇၶႂ်ႈႁႃႁဵတ်းလွင်ႈတၢင်းဢွင်ႇမူၼ်ႈပူၼ်ႉလွတ်ႈႁေဢိတ်းၼၼ်ႉၼႃႇ မိတ်ႉသႃႇတိတ်ႉထိ ဢၼ်ပဵၼ် ဢုသေႇတတိတ်ႉထိ ၼေႃႈၼၼ်ႉ ပေႃးဝႃႈလွင်ႈၸိူဝ်းၼႆႉၶမ်ဝႆႉၼႆၵေႃႈ မၼ်းဢမ်ႇမီးလွင်ႈယုမ်ႇယမ်သင်။ ပေႃးဢမ်ႇမီးလွင်ႈယုမ်ႇယမ်သင်ၼႆၵေႃႈ ၶႂ်ႈႁဵတ်းႁၢႆႉၼႆၵေႃႈ မၼ်းတေႁဵတ်းႁၢႆႉတိူၵ်ႈတိူၵ်ႈ။ တေဝႃႈႁဵတ်းလွင်ႈလီၼႆၵေႃႈ မၼ်းဢွၵ်ႇၸႂ်ၶႂ်ႈႁဵတ်းၼႆ မၼ်းပဵၼ်တႃႇတေပၼ်ႇဝၢႆးၼႂ်းသမ်ႇသရႃႇၼႆႉ ၼေႃႈ ပၼ်ႇဝၢႆးၼႂ်းသမ်ႇသရႃႇၼႆႉ ၸိူဝ်းပဵၼ်ဢုသေႇတတိတ်ႉထိ ဝၢႆးပၼ်ႇၼႂ်းသမ်ႇသရႃႇၼၼ်ႉၼႃႇ သမ်ႉ ၶဝ်သမ်ႉပၼ်ႇသမ်ႇသရႃႇၼၼ်ႉ မၼ်းမီးပၼ်ႇၶူင်းတႂ်ႈၼႆႉပဵၼ်မဵဝ်းၼိုင်ႈ ပၼ်ႇၶူင်းၼိူဝ်ၼႆႉပဵၼ်မဵဝ်းၼိုင်ႈဝႆႉ ၼေႃႈ။ ဢၼ်ဝၢႆးပၼ်ႇၶူင်းတႂ်ႈၼႆႉလႆႈၵႂႃႇ ပဵၼ်တီႈတုၵ်ႉၶလၢႆလၢႆ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ၼႆႉ ႁဵတ်းၵေႃႈပဵၼ်ဢုသေႇတတိတ်ႉထိႁေလႄႈ ႁဵတ်းလွင်ႈမိူၵ်ႈႁေၵေႃႈ ၽဝၼႆႉ မၼ်းသမ်ႉယဝ်ႉၼၼ်ႉ မၼ်းသမ်ႉတေသိုပ်ႇၵၼ်ၵၢမ်ႇမၼ်း မၼ်းသမ်ႉတေၵႂႃႇယွၼ်ႈပၼ်လႄႈ မၼ်းတေဝၢႆးပၼ်ႇသမ်ႇသရႃႇၽၢႆႇတႂ်ႈၼၼ်ႉၼႃႇ ၵႂႃႇၽၢႆႇတၢင်းတႂ်ႈတၢင်းႁၢႆႉလၢႆလၢႆၼၼ်ႉ ၼေႃႈ။ မိူၼ်ၸိူင်ႉဢင်ႇၵုလိမႃႇလၼႆႉလႄႈ မၼ်းယၢမ်ႈႁၢႆႉမႃးၼႆၵေႃႈ ႁၢႆႉၵႂႃႇသမ်ႇသရႃႇမၼ်းၼႆႉ ၵႂႃႇပဵၼ်ဢၼ်ႁၢႆႉလူင် ဢၼ်ၵႅမ်လူင်လူင် ၵႂႃႇပဵၼ်ၽီလူးလူင် ၵႂႃႇပဵၼ်ၵူၼ်းႁၢႆႉၵူၼ်းၵႅမ်လူင်ၼႆႉ သမ်ႇသရႃႇႁၢႆႉလူင်ၵႂႃႇတႂ်ႈၼႆႉ။ မိူၼ်ၸိူင်ႉ တႆးၵေႃႉၼေႃႇလွင်းၽြႃးပဵၼ်ၸဝ်ႈႁဝ်း ဝႃႇမိၵၼၼ်ႉၼႃႇ တင်းၸဝ်ႈယသေႉသုမေႇထႃႇၵေႃႈ လႆႈယွၼ်းသူးၸွမ်းၵၼ်မႃး ပဵၼ်တႆးၵေႃႉၵၼ်ၼေႃႈ။ ယသေႉသုမေႇထႃႇတႄႉ ၼေႃႈ လူႇတၢၼ်းတူဝ်ၸႂ်မၼ်းၼႆႉ ၸုၼ်ႉၶူဝ်းၵူႈလူႇမၼ်း တင်းမူတ်းတင်းသဵင်ႈၼႆႉ ယွၼ်းသူးပဵၼ်ၽြႃး သီႇသၢင်ႇၶီႇပၢႆသႅၼ်ၵမ်ႇၽႃႇၼႆႉ ယွၼ်းသူးပဵၼ်ၽြႃးၼႆၵေႃႈ ထႅမ်သၢင်ႈပႃႇရမီႇၵႂႃႇ ဝၢႆးပၼ်ႇၼႂ်းသမ်ႇသရႃႇၼႆႉ ႁႂ်ႈပဵၼ်တၢင်းၼိူဝ် တၢင်းတႂ်ႈလေႃးၵၼ်။ ၵူၺ်းၵႃႈပဵၼ် တႆးၵေႃႉၼေႃႇလွင်းၸဝ်ႈၵေႃႉ မၼ်းၵေႃႈ ႁႃးပဵၼ်တႆးၵေႃႉၵၼ်လႄႈ မၼ်းယွၼ်းသူးပဵၼ်ၽြႃးၵေႃႈ ၵဝ်ၵေႃႈယွၼ်းသူးပဵၼ်ရႁၼ်းတႃႇၵႂႃႇ။ မၼ်းၵေႃႈယွၼ်းသူးပဵၼ်ရႁၼ်းတႃႇ ယွၼ်းသူးတီႈၽြႃးပဵၼ်ၸဝ်ႈတီႇပိင်ႇၵလႃႇ။ ႁဵတ်းၼၼ်ၼႆ ၼေႃႇလွင်းၸဝ်ႈၵေႃႈ ၶတ်းသၢင်ႈႁၢင်ႈပွင် ထႅမ်သၢင်ႈပႃႇရမီႇ သီႇသၢင်ႇၶီႇပၢႆသႅၼ်ၵမ်ႇၽႃႇ ယူႇၼႂ်းတုၵ်ႉၼႂ်းသုၵ်ႉၵူႈမဵဝ်းမဵဝ်း ႁႂ်ႈလူႇတူဝ်လူႇၸႂ် ႁဵတ်းမႃးၵၢၼ်ပႃႇရမီႇ သီႇသၢင်ႇၶီႇပၢႆသႅၼ်ၵမ်ႇၽႃႇ ပဵၼ်ၽြႃးမႃးယဝ်ႉ။ တႆးၵေႃႉမၼ်းၼၼ်ႉသမ်ႉ ၵေႃႈၵႂႃႇႁဵတ်းယသေႉရႁၢၼ်းၵေႃႈ ၵေႃႈၵႂႃႇႁဵတ်းယသေႉရႁၢၼ်းၵေႃႈ ၺႃးသြႃႇၽိတ်းဢေႃႈၵေႃႈ ပဵၼ်မိတ်ႉသႃႇတိတ်ႉထိဢေႃႈ။ ပဵၼ်ဢုတ်ႉၸိတ်ႉတတိတ်ႉထိႁေ ဢမ်ႇယုမ်ႇယမ်သင်ႁေၵေႃႈ ယုမ်ႇၽိတ်းယုမ်ႇၽိူၼ်ၼႆၵေႃႈ ဢဝ်မႄႈတၢႆၶိုၼ်း။ ၶွင်ဝႃႈ သြႃႇဢၼ်မႃးသွၼ်မၼ်းဝႃႈ မၼ်းမီးဝူတ်ႈ မီးဝဵၼ်း မီးၵၢမ်ႇႁင် ပေႃးတၢႆၵေႃႈတၢႆ ႁၢႆၼမ်ႉႁၢႆသၢႆးဢဝ် မၼ်းၵေႃႈယုမ်ႇၸိူင်ႉၼၼ် မၼ်းၵေႃႈလႆႈႁဵတ်းၽိတ်းၵရုၵၢမ်ႇ ဢဝ်တၢႆမႄႈမၼ်းၶိုၼ်းၼႆ။ ၵေႃႈၵႂႃႇတူၵ်းသမ်ႇသရႃႇ ၵႂႃႇဝၢႆႇပၼ်ႇ သီႇသၢင်ႇၶေႇပၢႆသဵၼ်ႈ ၵမ်ႇၽႃႇၼႆႉ ၵႂႃႇၶၢမ်ႈဢဝီႇၸီႇယူႇၼၼ်ႉၼႃႇ။ ၵႂႃႇၶၢမ်ႈဢဝီႇၸီႇၵေႃႈဢွၵ်ႇ ထိုင်တီႈၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈၼႆႉ သမ်ႉပေႃးပဵၼ်ၽြႃး ၼေႃႇလွင်းၽြႃးပဵၼ်ၸဝ်ႈ ပေႃးပဵၼ်မႃး ၸဝ်ႈၽြႃးၵေႃးတမၼႆႉၵေႃႈ မႃးၶျွတ်ႈဝေႇၼေယသတ်ႉတဝႃႇ ဢၼ်ပဵၼ်တႆးၵေႃႉ ၼေႃႇလွင်းၽြႃးၸၢတ်ႈၵွၼ်ႇ မိူဝ်ႈပၢၼ်ၽြႃးတီႇပိင်ႇၵရႃႇၼၼ်ႉၼႃႇ မၼ်းၸင်ႇပူၼ်ႉငရၢႆးမႃး မႃးပဵၼ်ပႃလူင် မႃးပဵၼ်ပႃလူင်ၼႆၵေႃႈ ပႃလူင် ပႃဢၼၼ်ႇတႃႇလူင်ၼႆႉ တီႈမိင်ႇၵလႃႇလူင် ပႃလူင်မဵဝ်းၼၼ်ႉၼႃႇ ယႂ်ႇတၢၼ်ႇ ယႂ်ႇႁိူဝ်းသၢင်ႇၽေႃးလူင်ၼၼ်ႉ မႃးႁႃၵိၼ်ပိူၼ်ႈ။ ၼႂ်းၵႃႈ ၵူၼ်းၼၼ်ႉမႃးၶီႇႁိူဝ်း 500 ၼၼ်ႉ ၵူဝ်တၢႆၵေႃႈ ဢွၼ်ၵၼ်ႁွင်ႉႁႆႈႁွင်ႉႁႃ ဢူႈႁႃမႄႈ။ ယၢင်ႇမီးၵူၼ်းၵေႃႉၼႆႉၵေႃႈ မၼ်းၵေႃႈတေပဵၼ်တပႄးၽြႃး ယၢမ်ႈယူႇယၢမ်ႈၽြႃးတြႃးသင်ႇၶႃႇမႃး မၼ်းၵေႃႈၵႃႉႁိူဝ်းၵေႃႈ မၼ်းၵေႃႈ ဢူဝ်း ၽြႃးပဵၼ်ၸဝ်ႈဢိူၺ်း ၽြႃးပဵၼ်ၸဝ်ႈၵေႃးတမဢိူၺ်း ၶျွတ်ႈၵဝ်ၶႃႈဢိတ်းၼိုင်ႈၶႃႈ ၸွႆႈၵဝ်ၶႃႈဢိတ်းၼိုင်ႈၶႃႈ ပႃလူင်တေမႃးၵိၼ်ႁဝ်းၼႆႉ တေပဵၼ်ယိူဝ်ႇပႃဢေႃႈ။ ၽြႃးၵေႃးတမဢိူၺ်း မၼ်းၵေႃႈႁွင်ႉၸိူင်ႉၼႆ ဢၼ်ပႃတူဝ်ၼၼ်ႉ ၸင်ႇငိၼ်းၸိုဝ်ႈဝႃႈ ၵေႃးတမ ၼၼ်ႉၼႃႇ။ ၶွင်ၸၢတ်ႈမၼ်းၼႆႉ မၼ်းတိုၵ်ႉယဝ်ႉၸၢတ်ႈသွင်ၸၢတ်ႈၵူၺ်းၼႃႇ ၼေႃႈ။ လုၵ်ႉတီႈၽဝ ၵူၼ်းႁိူၼ်းၼၼ်ႉၼႆလႄႈ ပဵၼ်ယသေႉလႄႈ ဢဝ်တၢႆမႄႈမၼ်းၼႆႉၵေႃႈ ၵႂႃႇတူၵ်းငရၢႆး ႁိုင်ႁိုင်ႁိုင် ၵႂႃႇတူၵ်းဢဝီႇၸီႇ ၶိုၼ်းမႃးပဵၼ်ပႃၼႆႉ တိုၵ်ႉမီးသွင်ၸၢတ်ႈၵူၺ်းၼႃႇ မၼ်းတွင်းၸၢတ်ႈမၼ်းၼေႃႈ။ ဢေႃႈ ၵေႃးတမၼႆႉၼၼ်ႉ ပဵၼ်တႆးၵေႃႉၵဝ်လႄႈ ႁိူၺ်း ပဵၼ်တႆးၵေႃႉၵဝ် ဢၼ်ယၢမ်ႈ ႁႃးယၢမ်ႈယွၼ်းသူးမႃးၸွမ်းၵၼ်ၼၼ်ႉ မၼ်းပေႃးပဵၼ်ၽြႃးယဝ်ႉၼေႃႈ။ ၵဝ်ၵေႃႈယွၼ်းသူး တႃႇတေပဵၼ်ရႁၼ်းတႃႇလူင်ၼႆ။ ဢေႃႈ တႆးၵေႃႉၵဝ်ပေႃးပဵၼ်ၽြႃး ၵဝ်ၵေႃႈလူဝ်ႇပဵၼ်ရႁၼ်းတႃႇ ၵဝ်သမ်ႉတေမႃးႁႃၵိၼ်ပိူၼ်ႈ။ ၼႂ်းသမ်ႇပႃးၵူၼ်းဢၼ်မီးသိၼ်မီးထမ်းၼႆႉ ၵဝ်ၶႅၼ်းတေတူၵ်းလိုၵ်ႉဢဝ်ၼႆ ဢမ်ႇပဵၼ်ၼႆ ပႃတူဝ်ၼႆႉၵေႃႈ မၼ်းပဵၼ်ၵိၼ်ပိူၼ်ႈၼႆၵေႃႈ ၶိုၼ်းၸူမ်ႁူဝ်မၼ်းၼႆႉ ၵႂႃႇယူႇၼႂ်းၼမ်ႉၼႆၵေႃႈ ၸႂ်မၼ်းၵေႃႈ ၸႂ်တိတ်းၽြႃးၼၼ်ႉၼႃႇ။ ဢေႃႈ ၵဝ်လႆႈယွၼ်းသူး တႃႇတေပဵၼ်ရႁၼ်းတႃႇလူင်ၼႆၵေႃႈ ၸႂ်တိတ်းၼၼ်ႉၼႆၵေႃႈ ဢမ်ႇႁိုင်ၼၼ်ႉ ပႃလူင်ၼႆႉၵေႃႈတၢႆ ၵေႃႈၸင်ႇၶိုၼ်းမႃးၵိူတ်ႇပဵၼ်ၵူၼ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ဢုပၼိတ်ႉသယလွင်ႈတၢင်းမၼ်းၵေႃႈ ယွၼ်းသူးမႃး ႁႂ်ႈလႆႈပဵၼ်ရႁၼ်းတႃႇ မၼ်းၵေႃႈၸင်ႇၶိုၼ်းမႃး လႆႈပဵၼ်ရႁၼ်းတႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉ။ ၼႃႇ သမ်ႇသရႃႇဢၼ်ဝႃႈၼၼ်ႉ ဢတိတ်ႈဢၼ်ၼၼ်ႉၵေႃႈမီး ပိတ်ႉၸုပၼ်ႇၵေႃႈမီး ဢၼႃႇၵၢတ်ႈမိူဝ်းၼႃႈၵေႃႈမီးၼေႃႈ။ ဢၼ်ၼႆႉမၼ်း ႁဝ်းတေလႆႈပွင်ႇၸႂ်ဝႃႈ မၼ်းမီး ဢတိတ်ႈဢၼ်ပူၼ်ႉမႃးၼၼ်ႉၵေႃႈမီး ပိတ်ႉၸုပၼ်ႇယၢမ်းလဵဝ်ၵေႃႈမီး ဢၼႃႇၵၢတ်ႈမိူဝ်းၼႃႈၵေႃႈမီးၼႆ တေလႆႈပွင်ႇၼႆ။ ပေႃးဢမ်ႇပွင်ႇဢၼ်ၼႆႉၼႆ မၼ်းတေပဵၼ် ဢုတ်ႉၸိတတိတ်ႉထိၵႂႃႇၼႆ။ ပေႃးပဵၼ်ဢုတ်ႉၸိတတိတ်ႉထိၼႆ ပေႃးၽိတ်းၵေႃႈၽိတ်းလိုၵ်ႉၼေႃႈ မိူၼ်ၸိူင်ႉႁဝ်းလၢတ်ႈၼႄ ဢၼ်တၢႆၵႂႃႇပဵၼ်ပႃၼၼ်ႉၼႃႇၼေႃႈ။ ၵေႃႈပဵၼ်ၸိူင်ႉၼႆ ပတိၸ်ႉၸသမုပ်ႉပၢတ်ႈ ဢၼုလူင်ႇဢၼ်ဝႃႈၼၼ်ႉ မၼ်းၵႂႃႇၸိူင်ႉၼႆပႃးၼႃႇ မၼ်းၵေႃႈသပ်းလႅင်းၼႄပႃးၼႆ။ ပေႃးဝႃႈ ၸၵ်းၽႄၼႄၼၼ်ႉၼႃႇ ဢၼ်ပူၼ်ႉမႃးၼၼ်ႉ ပဵၼ်ၸိူင်ႉႁိုဝ်၊ ယၢမ်းတေႃႈလဵဝ်ၼႆႉ ပဵၼ်ၸိူင်ႉႁိုဝ်၊ မိူဝ်းၼႃႈၼႆႉ ပဵၼ်ၸိူင်ႉႁိုဝ်၊ ဢၵျွင်းဢၵျူဝ်းမၼ်း မီးၸိူင်ႉႁိုဝ်ၼႆ မၼ်းၵေႃႈသပ်းလႅင်းၼႄပႃးၼႆ။ ပေႃးလႆႈၼႄၵၼ်တင်းတူင်ႇမူၼ်းၼၼ်ႉၼႆၵေႃႈ မၼ်းၵေႃႈပွင်ႇၸႂ်ဢိတ်းၼိုင်ႈ။ ပေႃးဢမ်ႇမွၼ်းၼႄၵေႃႈ ၸႂ်ႁၢမ်ႈတေၵႂႃႇၸပ်းတူင်ႇမူၼ်းၵူၺ်း။ တီႈပတိၸ်ႉၸသမုပ်ႉပၢတ်ႈၼႆႉ မၼ်းၸိုဝ်ႈပဵၼ်တီႈၼႂ်းတူင်ႇမူၼ်းၼၼ်ႉ မၼ်းပဵၼ်တီႈၼႂ်းတူဝ်ၶၼ်ႇထႃႇႁဝ်းၼႆႉ ပဵၼ်ထႅဝ်ပဵၼ် ၽိတ်းသိၼ်ႇ ဢၼ်ဝႃႈထႅဝ်ပဵၼ်ၼႂ်းတူဝ်ၶၼ်ႇထႃႇႁဝ်းၼႆႉ ဢၼ်ႁဝ်းဝူၼ်ႉလူႇ ၼင်ႇၵႃႈ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇ ဢၼ်ႁဝ်းၶိုင်သၢင်ႈႁၢင်ႈပွင်ၼႆႉ မၼ်းၵႂႃႇၼႂ်းပတိၸ်ႉၸသမုပ်ႉပၢတ်ႈၼႆႉမူတ်းမူတ်း ၵူၺ်းၵႃႈႁဝ်းဢမ်ႇႁူႉတူဝ်ႁဝ်းၵူၺ်း။ မၼ်းၵႂႃႇၼႂ်းၼႆႉမူတ်းမူတ်းဢႃႈ။ ၼင်ႇဝႃႈ ၵမ်းလိုၼ်းၼႆႉ ပေႃးမႃးၸၵ်းၽႄသဵင်ႈသဵင်ႈၼႆၵေႃႈ တေဢဝ် ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇၼ ယုတ်ႈ သလႃႇယတၼ ၽတ်ႉထ ပၸ်ႉၸယ ဝေႇတၼႃႇ ထႅဝ်ပဵၼ်မၼ်းၼႆႉ ပေႃးမႃးၸၵ်းတူၺ်းၼႆၵေႃႈ ပေႃးမႃးႁုပ်ႈတူၺ်းၼႆ မၼ်းတေမီးယူႇ 20 ဢၼ်ၼၼ်ႉၼႃႇၼေႃႈ။ လွင်ႈတၢင်း ဢၼ်တိၵ်ႉဢၼ်ပူၼ်ႉမႃးၼၼ်ႉ မီးယူႇႁႃႈပိူင်၊ ပိတ်ႉၸုပၼ်ႇယၢမ်းလဵဝ်ၼႆႉ ဢၼ်ပဵၼ်ယူႇၼႆႉ မီးယူႇႁႃႈပိူင်၊ ပိတ်ႉၸုပၼ်ႇၽွင်းယၢမ်း ဢၼ်တေပဵၼ်လွင်ႈတၢင်းၼၼ်ႉ မီးယူႇႁႃႈပိူင်၊ ဢၼ်တေၵႂႃႇပဵၼ်ၽွၼ်းပၢင်ဢၵျူဝ်းမၼ်း ဢၼႃႇၵၢတ်ႈမိူဝ်းၼႃႈၼၼ်ႉ မီးႁႃႈပိူင်ၼႆ မၼ်းၵေႃႈမႃးၸၵ်းၼႄပၼ်ၸိူင်ႉၼၼ်ၵူၺ်းၵေႃႈ မၼ်းပဵၼ်တီႈဢၼ်တီႈၼႂ်းတူဝ်ႁဝ်းၼႆႉၼေႃႈ။ ဢၼ်ပူၼ်ႉမႃးၼၼ်ႉ မီးႁႃႈပိူင်ၼႆၼၼ်ႉလႄႈ မၼ်းပဵၼ်ဢဝိၸ်ႉၸႃႇႁေ သင်ႇၶႃႇရႁေ တၼ်ႇႁႃႇႁေ ဢုပႃႇတၢၼ်ႇႁေ ၽဝႁေ ဢၼ်ၼႆႉမၼ်းပဵၼ်ဢၼ်ပူၼ်ႉမႃးၼၼ်ႉ မီးဢတိၵ်ႈဢၵျွင်းၼၼ်ႉ လွင်ႈတၢင်းမၼ်းၼႆႉ မီးႁႃႈပိူင်ၼၼ်ႉ။ ဢၼ်ႁဝ်းလႆႈမႃး ၽဝၸၢတ်ႈယၢမ်းလဵဝ်ၼႆႉၼႆၵေႃႈ ၵွပ်ႈပိူဝ်ႈသင်လႄႈ ႁဝ်းလႆႈမႃးၼႆ ၵွပ်ႈပိူဝ်ႈဢဝိၵ်ႉၸႃႇ ႁဝ်းဢမ်ႇႁူႉလႄႈ ၼေႃႈ သင်ႇၶႃႇရ သမ်ႉႁဵတ်းသၢင်ႈႁၢင်ႈပွင်ႁေမႃး ၶိုင်သၢင်ႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇမႃး ၼေႃႈ။ ပေႃးဝႃႈ ဢၼ်ၶိုင်သၢင်ႈယူႇၸိူဝ်းၼၼ်ႉၼၼ်ႉၵေႃႈ သမ်ႉပဵၼ် ၸႂ်ၼႆႉ သမ်ႉမၵ်ႉမၼ်းၼႃႇ သမ်ႉၶႂ်ႈႁဵတ်း သမ်ႉပဵၼ်သူႈမၼ်းၼၼ်ႉၼေႃႈ။ ၸႂ်ႁဝ်းၼႆႉ သူႈၼၼ်ႉၼႃႇ ပေႃးႁဵတ်းလွင်ႈသင်ၵေႃႈ ၸႂ်သမ်ႉၶႂ်ႈႁဵတ်း ၸႂ်သူႈၼၼ်ႉၼႃႇၼေႃႈ ၸႂ်သူႈ ၸႂ်မၵ်ႉမၼ်းၼႆႉ ပေႃးၸႂ်မၵ်ႉမၼ်းၼႆႉ ႁဵတ်းသၢင်ႈႁၢင်ႈပွင်ၵေႃႈ သမ်ႉပဵၼ်မႃး ၸႂ်ၸပ်းပႅၼ်း ႁွင်ႉဝႃႈ ဢုပႃႇတၢၼ်ႇ။ ပေႃးဢုပႃႇတၢၼ်ႇမီးၼႆၵေႃႈ သမ်ႉလႆႈသိုပ်ႇႁဵတ်းထႅင်ႈ ၵေႃႈ မၼ်းၵေႃႈၶဝ်ႈပဵၼ်ၵၢမ်ႇတြႃးႁေလႄႈ ပဵၼ်ၽဝၵႂႃႇ။ ဢၼ်ၼႆႉပဵၼ် ၸၢတ်ႈၵွၼ်ႇဝၼ်းလင်ၼၼ်ႉပဵၼ်မႃး။ ဢၼ်ႁဝ်းလႆႈမႃးၸၢတ်ႈယၢမ်းလဵဝ် ႁဝ်းမႃးပဵၼ်ၵူၼ်းႁဝ်းၼႆလႄႈ ႁဵတ်းသင်လႄႈ ႁဝ်းၸင်ႇမႃးပဵၼ်ၵူၼ်းၼႆ ၸၢတ်ႈၵွၼ်ႇႁဝ်း ဢိင်ပိုင်ႈဢဝိၵ်ႉၸႃႇ ႁဝ်းဢမ်ႇႁူႉႁေလႄႈ ႁဝ်းထၢင်ႇဝႃႈ ၽဝၵူၼ်းၼႆႉ မၼ်းၶႅမ်ႉၼႃႇၼႆ ဢဝိၵ်ႉၸႃႇ ႁဝ်းဢမ်ႇႁူႉႁေလႄႈ ႁဝ်းၵေႃႈႁဵတ်းၵၢမ်ႇတြႃး တႃႇတေပဵၼ်ၵူၼ်း ႁဝ်းၵေႃႈႁဵတ်းၵၢၼ်လီၵုသူဝ်ႇမႃး ၼေႃႈ။ သင်ႇၶႃႇရၼၼ်ႉၼႃႇ မၼ်းၵေႃႈမီး ပုင်ႇၺႃႇပိသင်ႇၶႃႇရ ဢပုင်ႇၺႃႇပိသင်ႇၶႃႇရ ဢၼိၸ်ႉၸပိသင်ႇၶႃႇရၼႆႉ မီးသၢမ်ဢၼ်ၼေႃႈ ပဵၼ်ၵႂၢမ်းလိၵ်ႈလႄႈ မၼ်းတေသုၵ်ႉယေႃးၵီႇ သုၵ်ႉႁူယေႃးၵီႇၶဝ်ၵႂႃႇ။ ပေႃးဢဝ်ၵႂၢမ်းတႆးသဝ်းလႅင်းၼႆႉ ပုင်ႇၺႃႇပိသင်ႇၶႃႇရၼႆႉ ႁဝ်းႁဵတ်း ဢၼ်ႁဝ်းႁဵတ်းသၢင်ႈႁၢင်ႈပွင် ဢၼ်ပူၼ်ႉမႃးၼၼ်ႉလႄႈသင် တႃႇယၢမ်းတေႃႈလဵဝ်လႄႈသင် မိူဝ်းၼႃႈလႄႈသင် ဢၼ်ႁဝ်းတေႁဵတ်းၼၼ်ႉ ၵၢၼ်ဢၼ်ႁဝ်းႁဵတ်းၼၼ်ႉ သင်ႇၶႃႇရၼႆႉ ဢၼ်ပဵၼ်ၶိုင်သၢင်ႈႁၢင်ႈပွင်ၼၼ်ႉ ပုင်ႇၺႃႇပိသင်ႇၶႃႇရၼႆႉ ပဵၼ်ၵုသူဝ်ႇ ဢၼ်မီးတၢင်းၽိတ်း ဢၼ်တေပၼ်ၽွၼ်းလီၼႆႉ ႁွင်ႉဝႃႈၵုသူဝ်ႇ။ ဢၼ်ၼႆႉပဵၼ်ဢၼ်ၼိုင်ႈ။ မၢႆသွင် ဢပုင်ႇၺႃႇပိသင်ႇၶႃႇရၼႆႉ ပဵၼ်ဢၵုသူဝ်ႇ။ ဢၼ်ႁဝ်းတေႁဵတ်းၼႆႉ တေပဵၼ်ၵုသူဝ်ႇ ဢၵုသူဝ်ႇ။ ဢၵုသူဝ်ႇၼႆႉ ပဵၼ်သင်ၼႆ ၼေႃႈ မီးတၢင်းၽိတ်း သမ်ႉတေပၼ်ၽွၼ်းႁၢႆႉၼၼ်ႉ ၼႆႉပဵၼ်ဢၵုသူဝ်ႇ။ ၵၢၼ်မဵဝ်းလႂ်ၵေႃႈယဝ်ႉ တူဝ်ႁဵတ်းသူပ်းဢၸႂ်ၵျၢမ်ႇၼၼ်ႉ ပုင်ႇၺႃႇပိသင်ႇၶႃႇရၼႆႉ ပဵၼ်ၵုသူဝ်ႇ၊ ဢပုင်ႇၺႃႇပိသင်ႇၶႃႇရၼႆႉ ပဵၼ်ဢၵုသူဝ်ႇ။ သမ်ႉထႅင်ႈဢၼ်ၼိုင်ႈ ဢၼိၸ်ႉၸပိသင်ႇၶႃႇရၼႆႉ ဢၼိၸ်ႉၸပိသင်ႇၶႃႇရၼႆႉ ပဵၼ်ၵၢၼ်သမထ ၼေႃႈ။ ၵၢၼ်သမထၼႆႉ ပဵၼ်ဢၼိၸ်ႉၸပိသင်ႇၶႃႇရၼႆႉ မၼ်းၸင်ႇပဵၼ်ၵၢၼ်သၢၼ်တြႃး တႃႇတေၽႄႈတိူၼ်းၸႂ် မဵတ်ႉတႃႇ ပုတ်ႉထႃႇၼုသတိ ဢၼုသတိ 10 ပႃး ၸိူဝ်းၼႆႉ မၼ်းၸင်ႇႁွတ်ႈထိုင်လႆႈမိူင်းသၢင် လႆႈႁွင်ႉဝႃႈ ဢၼိၸ်ႉၸပိသင်ႇၶႃႇရ။ ပုင်ႇၺႃႇပိသင်ႇၶႃႇရၼၼ်ႉ တေပၼ်ပဵၼ်မိူင်းၵူၼ်းလီ မိူင်းၽီမျၢတ်ႈ၊ ဢပုင်ႇၺႃႇပိသင်ႇၶႃႇရၼၼ်ႉ ပၼ်ၵႂႃႇပဵၼ်ဢပႄႇသီႇတီႈၼႆၼၼ်ႉၼႃႇ။ ၸင်ႇဝႃႈ ႁဝ်းႁဵတ်းမႃး ပုင်ႇၺႃႇပိသင်ႇၶႃႇရလႄႈ ဢိင်ပိုင်ႈလွင်ႈဢမ်ႇႁူႉ သဵတ်ႈၸႃႇသီႇပႃး ႁဝ်းႁဵတ်းမႃးလႄႈ ပုင်ႇၺႃႇပိသင်ႇၶႃႇရလႄႈ ႁဝ်းမႃးပဵၼ်ၵူၼ်း။ မိူဝ်ႈႁဝ်းႁဵတ်းၼၼ်ႉၵေႃႈ ႁဝ်းသမ်ႉၸႂ်ၸပ်းၼႃႇ ၼေႃႈ၊ ႁဝ်းသမ်ႉမၵ်ႉ သမ်ႉပျေႃႇႁဵတ်းၼၼ်ႉၼႃႇ။ ဝႃႈလႃႈသိုဝ်ႈၵေႃႈ ႁဝ်းပျေႃႇႁဵတ်း ၼေႃႈ။ မိူၼ်ၼင်ႇဝႃႈ ႁဝ်းႁဵတ်းၵၢၼ်ၵုသူဝ်ႇၸၢတ်ႈၼႆႉၼႆႉ ႁဝ်းၵေႃႈၸူမ်းႁဵတ်းၼၼ်ႉၼႃႇၼေႃႈ။ ၸၢတ်ႈၵွၼ်ႇၵေႃႈ မိူၼ်ၼၼ်ၵေႃႈဝႃႈ ၼၼ်ႉႁဝ်းၵေႃႈ ပႃးၸႂ်ႁဵတ်း၊ ပေႃးပႃးၸႂ်ႁဵတ်းၵေႃႈ ႁဝ်းၵေႃႈၸႂ်ၸပ်း ၼိူဝ်ၼႃႈၵၢၼ်ႁဝ်း ၼၼ်ႉပဵၼ်ဢုပႃႇတၢၼ်ႇၵႂႃႇ။ ပေႃးၸႂ်ၸပ်းပႆသိုပ်ႇႁဵတ်းၼႆၵေႃႈ မၼ်းၵေႃႈပဵၼ်ၽဝၼႆႉ မၼ်းၵေႃႈယွၼ်ႉၵၼ်မႃး ၸိူင်ႉၼႆ ပဵၼ်လွင်ႈတၢင်းဢတိတ်ႈ ဢၼ်ပူၼ်ႉမႃးႁႃႈဢၼ် ပိတ်ႉသုပၢၼ်ႇ ဢၵျူဝ်းၶျိၼ်းယႃႇငႃးပႃးၼႆႉ ၽွၼ်းပၢင်ပိတ်ႉသုပၢၼ်ႇႁႃႈဢၼ် ႁဝ်းလႆႈမႃး ၸၢတ်ႈယၢမ်းလဵဝ်ၼႆႉ ႁဝ်းလႆႈမႃးၼႆႉ ႁဵတ်းသင်လႄႈ သမ်ႉပဵၼ်မႃး ယုၵ်ႉၼၢမ်ႇၶၼ်ႇထႃႇ ဢၼ်ပဵၼ်ဝိၺိၺ်ႇၼႆႉ ပဵၼ်ၸႂ် ၼေႃႈ ဝိၺိၺ်ႇ ဢၼ်ႁဝ်းမႃးတႄႇတင်ႈ ပတိသၼ်ႇထေႇဝိၺိၺ်ႇၼၼ်ႉၼႃႇ ၼေႃႈ ဝိၺိၺ်ႇ ၼၢမ်ႇရုပ်ႈ သလႃႇယၼ ၽတ်ႉသ ၼေႃႈ ဝေႇတၼႃႇၼႆႉ ႁဝ်း ပိတ်ႉသုပၢၼ်ႇ ၶၼ်ႇထႃႇႁဝ်း ယၢမ်းတေႃႈလဵဝ်ၼႆႉ ဢၼ်ႁဝ်းလႆႈဝႆႉၼႆႉ ၼေႃႈ ႁဝ်းတႄႇတင်ႈသၼ်ႇထေႇမႃး ယဝ်ႉၵေႃႈမႃးပဵၼ် ယုၵ်ႉၼၢမ်ႇတူဝ်ၸႂ် ယဝ်ႉၵေႃႈမႃးပဵၼ် သလႃႇယတၼၼႆႉ မႃးမီး တႃႁူၶူႈၼင်သူပ်းတူဝ်ၸႂ် ၼေႃႈ။ ပေႃးမီးတႃႁူၶူႈၼင်သူပ်းတူဝ်ၸႂ်ၵေႃႈ သမ်ႉမီးဢၼ်တုမ်ႉတေႃႇလေႃႇမၼ်း၊ တႃၵေႃႈတေလႆႈႁၼ် ႁူၵေႃႈတေလႆႈငိၼ်း ၶူႈလင်ၵေႃႈတေလႆႈၼူမ် သူပ်းၵေႃႈတေလႆႈၵိၼ်ယႅမ်ႉ ၼေႃႈ လိၼ်ႉတေလႆႈမီးဢရသႃႇ တူဝ်တေလႆႈထိတိူဝ်ႉ ၸႂ်တေလႆႈဝူၼ်ႉၼႆႉ သလႃႇယတၼၼႆႉ မၼ်းပဵၼ်မႃး မီးဢၼ်ထိတိူဝ်ႉမႃး။ ပေႃးမီးဢၼ်ထိတိူဝ်ႉၵေႃႈ ပဵၼ်မႃးဝေႇတၼႃႇ။ ဢၼ်ၼႆႉပဵၼ်ပိတ်ႉသုပၢၼ်ႇယၢမ်းလဵဝ် ဢၼ်ႁဝ်းလႆႈပဵၼ်ၼၼ်ႉၼႃႇ ဢၼ်ႁဝ်းမႃးၼင်ႈတြႃးယူႇ ၽွင်းယၢမ်းတေႃႈလဵဝ်ၼႆႉၵေႃႈ မၼ်းပဵၼ်ၼႂ်းပိတ်ႉသုပၢၼ်ႇ ဢၵျူဝ်း ၽွၼ်းပၢင်ပိတ်ႉသုပၢၼ်ႇ ဢၼ်ႁဝ်းလႆႈဝႆႉတေႃႈလဵဝ်ၼႆႉ ပဵၼ်ပိတ်ႉသုပၢၼ်ႇဢၵျူဝ်း ယၢမ်းတေႃႈလဵဝ်ၼႆႉ မီးႁႃႈဢၼ်။ ဢၼ်ၼၼ်ႉပဵၼ် ဝိၺိၺ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇၼႆႉ ႁဝ်းယူႇဝႆႉၼႂ်းၼႆႉ ဢၼ်ၼႆႉ ၵမ်းၼႆႉ ယူႇတီႈၽဝႁဝ်းၼႆႉႁေၼႆႉ မၼ်းသမ်ႉယူႇၸိူင်ႉၼႆလၢႆလၢႆ လႆႈယူႇႁႃႉၼႆ မၼ်းဢမ်ႇလႆႈ။ တေလႆႈႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇ တေလႆႈႁဵတ်းသၢင်ႈႁၢင်ႈပွင်ၼႆႉ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ယူႇတေႃႈလဵဝ်ၼႆႉ သမ်ႉလႆႈပဵၼ်လွင်ႈတၢင်းမၼ်းၵႂႃႇ လွင်ႈတၢင်းယၢမ်းတေႃႈလဵဝ်ၼႆႉ ႁဝ်းႁဵတ်းၼႆႉ ပိတ်ႉသုပၢၼ်ႇဢၵျွင်း မၼ်းၵေႃႈသမ်ႉမီးႁႃႈပိူင်ၼႃႇ။ သမ်ႉၸၢင်ႈပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်း ပေႃးပဵၼ်ဝႃႈ ဝေႇတၼႃႇၼၼ်ႉ ႁဝ်းလႆႈဝႆႉတေႃႈလဵဝ်ၼႆႉ ႁဝ်းမီးတူဝ်ၶၼ်ႇထႃႇၼႆႉ ႁဝ်းတေမီးလွင်ႈထိတိူဝ်ႉႁေ ဝေႇတၼႃႇ ႁဝ်းတေမီးမႃး။ ပေႃးမီးဝေႇတၼႃႇယဝ်ႉ သမ်ႉၸၢင်ႈပဵၼ်သင် သမ်ႉၸၢင်ႈပဵၼ်တၼ်ႇႁႃႇ ၼေႃႈ။ တၼ်ႇႁႃႇဢၼ်ဝႃႈၼၼ်ႉ မၼ်းပွင်ႇဝႃႈ မိုတ်ႈႁၵ်ႉ ၼေႃႈ မိုတ်ႈၵေႃႈမိုတ်ႈ သူႈၵေႃႈသူႈၼၼ်ႉၼႃႇ။ လၢတ်ႈတီႈတႅၵ်ႈမၼ်း ႁဝ်းပႃးၸႂ်ပႃးၶေႃးၼၼ်ႉၼႃႇ ႁဝ်းႁဵတ်းသင်ၵေႃႈ ႁဝ်းပႃးၸႂ်ပႃးၶေႃး ႁဝ်းၵႃႉၶၢႆၼႆၵေႃႈ ႁဝ်းၵေႃႈၸူမ်းလူၺ်ႈၵၢၼ်ၵႃႉၵၢၼ်ၶၢႆၼၼ်ႉၼႃႇ သိုဝ်ႉလီၶၢႆလီၼႆၵေႃႈ ႁဝ်းၵေႃႈၸူမ်းႁဵတ်းၼၼ်ႉ ဢၼ်ၼၼ်ႉပဵၼ်ႁွင်ႉဝႃႈတၼ်ႇႁႃႇ။ ပေႃးၸူမ်းႁဵတ်းၼႆၵေႃႈ သမ်ႉၸႂ်ၸပ်းၼႃႇ လူဝ်ႇႁဵတ်းထႅင်ႈ လူဝ်ႇႁဵတ်းထႅင်ႈ တႃႇမိူဝ်းၼႃႈ လူဝ်ႇႁဵတ်းၸိူင်ႉၼႆ တႃႇထႅင်ႈ လိူၼ်တေမႃး ပီတေမႃး တေၸီႇဝိတ်ႉ ႁဝ်းသမ်ႉၸႂ်ၸပ်းဝႆႉ ၼႃႈၵၢၼ်ႁဝ်း ပေႃးဢမ်ႇၵႂႃႇၼႆ ဢမ်ႇပဵၼ်ၼႂ်းၵၢၼ်ၵဝ်ၼႆ ဢၼ်ၼၼ်ႉပဵၼ်မႃး ဢုပႃႇတၢၼ်ႇ။ ႁဝ်းသမ်ႉသိုပ်ႇႁဵတ်းဢႃႈ ဢၼ်ႁဝ်းၸႂ်ၸပ်းႁေ ဢၼ်ႁဝ်းႁဵတ်းႁေ ပေႃးဝႃႈႁဵတ်းၼႆၵေႃႈ ဢၼ်ၼႃႇ ပိတ်ႉၸုပၼ်ႇ ဢၵျွင်းလွင်ႈတၢင်း ႁႃႈပိူင်ၼၼ်ႉ တေပဵၼ်တၼ်ႇႁႃႇႁေ ဢုပႃႇတၢၼ်ႇႁေ ၽဝႁေ ၼေႃႈ ဢဝိၸ်ႉၸႃႇႁေ သင်ႇၶႃႇရႁေ ဢၼ်ၼႆႉမၼ်းတေပဵၼ်ၼႆၵေႃႈ ၼေႃႈ ႁဝ်းတေပဵၼ်ၸႂ်ပႃးႁေ သမ်ႉတေပဵၼ်ၸႂ်ၸပ်းႁေ ၵမ်ႇမၽဝၼႆႉ ႁဝ်းသမ်ႉတေႁဵတ်းသၢင်ႈႁၢင်ႈပွင်ႁေ ဢၼ်ႁဝ်းႁဵတ်းၼၼ်ႉ သမ်ႉၵိုၵ်းပႃးၺၢၼ်ႇ သမ်ႉပဵၼ်ဢဝိၸ်ႉၸႃႇႁေ ၼေႃႈ သမ်ႉႁူႉႁေ သမ်ႉႁဵတ်းႁေၼႆႉ ပဵၼ်သင်ႇၶႃႇရၼႆႉ ဢၼ်ၼႆႉပဵၼ် ယၢမ်းတေႃႈလဵဝ် ဢၼ်ႁဝ်းၶိုင်သၢင်ႈႁၢင်ႈပွင် တႃႇတေၵႂႃႇၵေႃႇတင်ႈထႅင်ႈမိူဝ်းၼႃႈၼၼ်ႉၼႆႉ ၼႆႉႁဝ်းၽုၵ်ႇၸိူဝ်ႉမၼ်းဝႆႉ မိူၼ်ၸိူင်ႉႁဝ်းလၢတ်ႈ ႁဝ်းႁဵတ်းတူၼ်ႈမၢၵ်ႇမူင်ႈၼၼ်ႉ ႁဝ်းၽုၵ်ႇတူၼ်ႈမၢၵ်ႇမူင်ႈၼႆႉ ဢၼ်ၼႆႉပဵၼ်ဢၼ်ၼႆႉဢေႃႈ။ တၼ်ႇႁႃႇ ဢုပႃႇတၢၼ်ႇ ၽဝ ဢဝိၸ်ႉၸႃႇ သင်ႇၶႃႇရ ဢၼ်ၼႆႉမၼ်းပဵၼ် ပိတ်ႉၸုပၼ်ႇယၢမ်းလဵဝ်။ ပေႃးႁဝ်းႁဵတ်းဝႆႉတေႃႈလဵဝ်ၼႆၵေႃႈ မိူဝ်းၼႃႈမႃး သမ်ႉတေလႆႈၵႂႃႇပဵၼ်ၽွၼ်းမၼ်း။ ႁဝ်းၽုၵ်ႇဝႆႉမၢၵ်ႇမူင်ႈ မိူဝ်ႈလဵဝ်ၼႆႉၼႆၵေႃႈ မိူဝ်းၼႃႈမႃး မၢၵ်ႇမူင်ႈၼၼ်ႉ မၼ်းတေပဵၼ်တူၼ်ႈမႃး တေမၢၵ်ႇမႃး တေမွၵ်ႇမႃး ႁဝ်းသမ်ႉတေလႆႈၵိၼ် ၼၼ်ႉပဵၼ်ၽွၼ်းမၼ်းၼႆႉ။ ၼၼ်ႉသမ်ႉပဵၼ်သင် သမ်ႉတေၶိုၼ်းၼႃႇပဵၼ် ဝိၺိၺ်ႇ ၼၢမ်ႇ ရုပ်ႈ သလႃႇယတၼ ၽသ်သ ဝေႇတၼႃႇၼႆႉ ပေႃးဝႃႈတေၶိုၼ်းၼႃႇပဵၼ်ၶၼ်ႇထႃႇ မိူဝ်းၼႃႈၼၼ်ႉၼႃႇ ပေႃးဢဝ်ၶၼ်ႇထႃႇဝႃႈၵွၼ်ႇၼေႃႈ။ ၸင်ႇဝႃႈ ၸၢတ်ႈၵွၼ်ႇၼၼ်ႉ ဢၼ်ႁဝ်းၽိုၵ်းၽင်မႃး မၼ်းၵေႃႈမီးႁႃႈပိူင်ၼႃႇ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ ဢၼ်ႁဝ်းႁဵတ်းမႃး ၶိုင်သၢင်ႈႁၢင်ႈပွင်မႃး ဢဝိၸ်ႉၸႃႇ သင်ႇၶႃႇရ ၼေႃႈ တၼ်ႇႁႃႇ ဢုပႃႇတၢၼ်ႇ ၽဝ ဢၼ်ၼၼ်ႉပဵၼ်ဢၼ်ႁဝ်းႁဵတ်းမႃး ဢတိတ်ႈ လွင်ႈတၢင်းမၼ်းႁႃႈပိူင်။ ယၢမ်းလဵဝ်မႃးလႆႈၼႆႉ မႃးလႆႈဝိၺိၺ်ႇ ၼၢမ်ႇ ရုပ်ႈ သလႃႇယတၼ ၽသ်သ ဝေႇတၼႃႇၼႆႉ ယၢမ်းလဵဝ်ႁဝ်းမႃးလႆႈဝႆႉတူဝ်ၶၼ်ႇထႃႇႁဝ်းၼႆႉ။ ယၢမ်းလဵဝ်တူဝ်ၶၼ်ႇထႃႇႁဝ်းလႆႈဝႆႉၼႆႉၵေႃႈ ၼေႃႈ တၼ်ႇႁႃႇႁဝ်းၶိုၼ်းမႃးၶိုင်သၢင်ႈႁၢင်ႈပွင် ႁဝ်းဢမ်ႇယူႇလၢႆၵေႃႈလႄႈ ၵူႈဝၼ်းၵူႈဝၼ်း ဢမ်ႇႁဵတ်းမဵဝ်းၵေႃႈႁဵတ်းမဵဝ်းၼိုင်ႈ ႁဝ်းၶိုၼ်းမႃးၶိုင်ပွင် ၼေႃႈ ပဵၼ်ၸႂ်ၸပ်းပႅၼ်း ပဵၼ်ၸႂ်မိုတ်ႈမၵ်ႉႁေ သမ်ႉပဵၼ်ၸႂ်ၸပ်းပႅၼ်းၼႆႉၼေႃႈ။ ၸႂ်မိုတ်ႈမၵ်ႉၼႆႉပဵၼ်တၼ်ႇႁႃႇႁေ ၸႂ်ၸပ်းပႅၼ်းၼႆႉပဵၼ်ဢုပႃႇတၢၼ်ႇႁေ ၵမ်ႇမၽဝ သမ်ႉၶိုင်သၢင်ႈ သမ်ႉပွင်ၵၢၼ်မၼ်းႁေ ဢဝိၸ်ႉၸႃႇ သင်ႇၶႃႇရ ဢဝိၸ်ႉၸႃႇၼႆႉသမ်ႉႁူႉ သင်ႇၶႃႇရၼႆႉသမ်ႉႁဵတ်းသၢင်ႈၼႆႉ ဢၼ်ၼႆႉပဵၼ်ပွင်ႇဝႃႈ ႁဝ်းၽုၵ်ႇၽင်ဝႆႉယၢမ်းတေႃႈလဵဝ်ၼႆႉ။ ပေႃးၽုၵ်ႇၽင်ဝႆႉၵေႃႈ မိူဝ်းၼႃႈမႃး မၼ်းၵေႃႈတေၵႂႃႇဢွၵ်ႇ တေၶိုၼ်းပဵၼ်ၶၼ်ႇထႃႇထႅင်ႈၼၼ်ႉၼႃႇ။ ၶၼ်ႇထႃႇႁဝ်းသိုပ်ႇလၢမ်းၵၼ် တေပဵၼ်ဝိၺိၺ်ႇ ၼၢမ်ႇ ရုပ်ႈ သလႃႇယတၼ ၽသ်သ ဝေႇတၼႃႇ တေပဵၼ်ၼႆၸိူင်ႉၼႆၼႆႉ။ ဢၼ်ၼႆႉမၼ်းၼႄပၼ် ပတိၸ်ႉၸသမုပ်ႉပၢတ်ႈ ဢၼ်တၢင်းႁဵတ်းတၢင်းသၢင်ႈႁဝ်း ယၢမ်းတေႃႈလဵဝ်ၼႆႉ ပိတ်ႉၸုပၼ်ႇ ယၢမ်းလဵဝ်ႁဝ်းႁဵတ်းဝႆႉလႄႈသင် ဢၼ်မိူဝ်ႈဝၼ်းပူၼ်ႉ ၸၢတ်ႈၵွၼ်ႇဝၼ်းလင် ႁဝ်းႁဵတ်းမႃးလႄႈသင်ၼႆ ၸင်ႇဝႃႈ ဢၼ်ၼႆႉ မၼ်းပဵၼ်တူၼ်ႈတြႃး သၽေႃးတြႃး သၽႃႇဝတြႃး ဢၼ်ပဵၼ်ယူႇ ထႅဝ်ပဵၼ်ၶၼ်ႇထႃႇႁဝ်းၼႆႉ ထႅဝ်ပဵၼ်ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ မၼ်းၵႂႃႇၸိူင်ႉၼႆယဝ်ႉ။ လုၵ်ႉတီႈဢမ်ႇႁူႉလႄႈ ႁဵတ်းသၢင်ႈ ပေႃးႁဵတ်းသၢင်ႈၵေႃႈ မၼ်းၵေႃႈပဵၼ်ၵႂႃႇ ၵၢမ်ႇ ပေႃးပဵၼ်ၵၢမ်ႇၵေႃႈ ၵၢမ်ႇဢၼ်ၼၼ်ႉ မၼ်းတေၵႂႃႇပၼ်ၽွၼ်းမၼ်းၼႃႇ။ မိူၼ်ၸိူင်ႉဝႃႈ သမ်ႇသရႃႇၼႆႉ မၼ်းႁဵတ်းၼႆပၼ်ၼႆႉ ၽဝၼႆႉ မၼ်းႁဵတ်းၼႆတႄႇတင်ႈမႃးၼႆႉ ၼႆႉပဵၼ်ၺၢၼ်ႇၽြႃးပဵၼ်ၸဝ်ႈႁူႉၵူၺ်း။ လွင်ႈဝႃႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ ၼႆႉပဵၼ်ဢၼုလူင်ႇၼႆႉ လွင်ႈဝႃႈ သမ်ႇသရႃႇၼႆႉ ႁဵတ်းႁိုဝ်ပဵၼ်မႃးၼႆၼၼ်ႉ ၼေႃႈ တေၵႃႈလႂ်ပဵၼ်မႃးၼႆၼၼ်ႉ ၽြႃးပဵၼ်ၸဝ်ႈတႄႉ ၺၢၼ်ႇမၼ်းၸဝ်ႈဝႃႈ မၼ်းႁၼ်ငိူၼ်ႈမၼ်းၼႆႉ ဢၼ်ၼႆႉ ပဵၼ်ၺၢၼ်ႇၽြႃးပဵၼ်ၸဝ်ႈ ၺၢၼ်ႇသပ်ႉပၺ်ႇၺုတၼႆႉ ႁၼ်ၸိူင်ႉၼႆ။ ပေႃးဝႃႈ ဢမ်ႇၸႂ်ႈၺၢၼ်ႇသပ်ႉပၺ်ႇၺု ႁၼ်ၸိူင်ႉၼႆၼႆတႄႉၵေႃႈ ၽဝၵူၼ်းၼႆႉ ႁဵတ်းႁိုဝ်တေမႃးဢေႈ၊ သတ်ႉတဝႃႇၼႆႉ ႁဵတ်းႁိုဝ်ပဵၼ်မႃးဢေႈၼႆ ၼိုင်ႈၵေႃႉတေဝႃႈၼိုင်ႈမဵဝ်း။ ၵွပ်ႈပိူဝ်ႈၶဝ်ဢမ်ႇႁူႉၼႃႇ ဢဝိၸ်ႉၸႃႇႁေလႄႈ ဝႃႈလမ်းလိမ်းႁေ ဝႃႈၵႆႈ ၽြႃးၽၢၼ်ႇမႃး ၽြႃးၽၢၼ်ႇမႃးၼႆ 7 ဝၼ်း ၽၢၼ်ႇၼႂ်းၵမ်ႇၽႃႇ ၽၢၼ်ႇပဵၼ်လေႃးၵၼႆႉ ဢၼ်ၼၼ်ႉ မၼ်းမီးငဝ်ႈႁၢၵ်ႈမၼ်းၼႃႇ။ ပေႃးၼႆ ၽြႃးၼၼ်ႉ သမ်ႉလုၵ်ႉၵလႃးမႃး သမ်ႉဝႃႈဢမ်ႇႁူႉၼႆ ပွင်ႇဝႃႈၸိူင်ႉၼႆၵေႃႈ တီႈတႄႉမၼ်း ဢၼ်ဝႃႈ သမ်ႇသရႃႇတေမႃးၼႆႉ မၼ်းႁၼ်ငိူၼ်ႈမၼ်းၼႆႉ ဢၼ်ၼႆႉမၼ်းပဵၼ်ၺၢၼ်ႇသပ်ႉပၺ်ႇၺု ၼေႃႈ။ ပေႃးဢမ်ႇၸႂ်ႈၺၢၼ်ႇသပ်ႉပၺ်ႇၺုၼႆ တေဝႃႈၽြႃးၽၢၼ်ႇမႃး ၶုၼ်သၢင်ၽၢၼ်ႇမႃး သၵ်ႉၵျႃးၽၢၼ်ႇမႃး တေၵႂႃႇဝႃႈၸိူင်ႉၼႆ မၼ်းပဵၼ်မႃးႁင်းၵူၺ်းမၼ်း မၼ်းၵႂႃႇၼႂ်းတိတ်ႉထိၸိူင်ႉၼၼ်ၼေႃႈ။ ၵူၺ်းၵႃႈ ၺၢၼ်ႇသပ်ႉပၺ်ႇၺုၼႆႉဝႃႈ ႁူႉဝႃႈ မၼ်းႁၼ်သမ်ႇသရႃႇၼႆႉ မၼ်းမီး မၼ်းႁၼ်ငိူၼ်ႈမၼ်းၼႆႉ ၼေႃႈ။ မိူၼ်ၸိူင်ႉဝႃႈ ႁွႆးၶိတ်ႇဢွၼ်ႇသဵၼ်ႈၼိုင်ႈၼႆႉ ၼေႃႈ၊ ႁွႆးၶိတ်ႇဢွၼ်ႇသဵၼ်ႈၼိုင်ႈၼႆႉ ၼေႃႈ၊ မၢင်တီႈၵေႃႈ တေၵႂႃႇငွၵ်းငႅၵ်း၊ မၢင်တီႈၵေႃႈ ပဵၼ်သီႇၸဵင်ႇ၊ မၢင်တီႈၵေႃႈ ပဵၼ်မူၼ်းမူၼ်း၊ မၢင်တီႈၵေႃႈ ပဵၼ်ငွၵ်းငိၵ်းငွၵ်းငႅၵ်း၊ မၢင်တီႈၵေႃႈ ငွၵ်းသၢႆႉ၊ မၢင်တီႈၵေႃႈ ငွၵ်းၶႂႃ။ ၵူၼ်းႁဝ်းၼႆႉ ၵႂႃႇတူၺ်းႁွႆးၶိတ်ႇဢွၼ်ႇၼၼ်ႉၼႆႉ ႁွႆးၶိတ်ႇဢၼ်ၵဝ်ႁၼ်မႃးၼၼ်ႉ ပဵၼ်ဢၼ်သီႇၸဵင်ႇဢိူဝ်ႈ၊ ၵမ်ႈၽွင်ႈဝႃႈ ပဵၼ်ဢၼ်ငွၵ်းငႅၵ်းဢိူဝ်ႈ၊ ၵမ်ႈၽွင်ႈဝႃႈ ပဵၼ်ဢၼ်ငွၵ်း မိူၼ်ၸိူင်ႉငွၵ်းသွၵ်ႇဢိူဝ်ႈ၊ ၵမ်ႈၽွင်ႈဝႃႈ မၼ်းပဵၼ်ၶွတ်ႇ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  မိူၼ်ၸိူင်ႉၼင်ႇ မိုဝ်းမၢၵ်ႇ တူၼ်ႈမၢၵ်ႇၼွႆႉဢိူဝ်ႈ၊ ၼိုင်ႈၵေႃႉတေဝႃႈၼိုင်ႈမဵဝ်း ၽႂ်ၵေႃႈဝႃႈၽႂ်မၢၼ်ႇဢိူဝ်ႈ။ ၵူၺ်းၵႃႈ ဢၼ်ၸိူဝ်းဢၼ်ၶဝ်ဝႃႈမႃး ၸိူဝ်းၼၼ်ႉ ၶဝ်ၵေႃႈတူၺ်းဢဝ် ၼိုင်ႈပွတ်း ၼိုင်ႈတွၼ်ႈ ၼိုင်ႈယွပ်း ၼိုင်ႈယဵပ်း ဢွၼ်ႇၵူၺ်း ၼိုင်ႈလွၵ်း ၼိုင်ႈလႅၵ်ႈ ႁႂ်ႈၶဝ်ၵူၺ်းလၢတ်ႈ ၶဝ်ၵေႃႈမၢၼ်ႇသိုဝ်ႈၽႂ်သိုဝ်ႈမၼ်းၵူၺ်း။ မၼ်းဢမ်ႇၸႂ်ႈဢၼ်မၢၼ်ႇတႄႉတႄႉ။ ၵေႃႉဢၼ်မီးၺၢၼ်ႇတၢင်းႁူႉ တေမႃးတူၺ်းလႄႈ မၼ်းၵေႃႈတူၺ်းႁၼ်မူတ်းမူတ်း ယူႇၵႆၵႆႁေ တူၺ်းၵႂႃႇ။ ဢေႃႈ ဢၼ်ၶဝ်ဝႃႈ ဢၼ်ငွၵ်း ဢၼ်ငႅၵ်း ဢၼ်ၶိတ်ႇ ဢၼ်ငွၵ်း ၵေႃႈၸိူဝ်းၼႆႉ မၼ်းဢမ်ႇၸႂ်ႈႁေဢၼ် ဢၼ်ၼႆႉ မၼ်းပဵၼ်တူင်ႇမူၼ်းဝႆႉ မၼ်းႁူဝ်ႁၢင်သိုပ်ႇၵၼ်ဢိူဝ်ႈၼႆ။ ဢၼ်ႁၼ်ဝႃႈ ႁူဝ်ႁၢင်မၼ်း မၼ်းတိုၼ်းသိုပ်ႇၵၼ်ဝႆႉ မၼ်းၸၢင်ႈႁၼ်ငဝ်ႈမၼ်း ငိူၼ်ႈမၼ်းၼႆ။ ဢၼ်ၼႆႉဢႃႈ မၼ်းၸင်ႇပဵၼ်ဢၼ်ႁၼ်ၸႅင်ႈၵႂၢင်ႈၼၼ်ႉဢိူဝ်ႈ။ ၸင်ႇဝႃႈ ၽြႃးပဵၼ်ၸဝ်ႈ ၺၢၼ်ႇသပ်ႉပိၺ်ႇၺုတႁၼ် လွင်ႈဝႃႈ သမ်ႇသရႃႇၼၼ်ႉၼႆ ၺၢၼ်ႇၽြႃးပဵၼ်ၸဝ်ႈတူၺ်းၵႂႃႇ ဢူဝ်း မၼ်းတင်ႈမႃးယၢဝ်းၼႃႇ မၼ်းႁၼ်ငိူၼ်ႈမၼ်း ဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉၵူၼ်းတူၺ်းတူင်ႇမူၼ်းၼၼ်ႉၼႃႇ။ ၵူၼ်းတူၺ်းတူင်ႇမူၼ်းၼႆႉ ၵေႃႉဢမ်ႇႁူႉတႄႉၵေႃႈ တူင်ႇမူၼ်းၼႆႉ မၼ်းတေလုၵ်ႉၵႃႈၼႆႈ ၵႃႈၼႆႈ ၵႃႈၼႆႈ တႄႇမႃး တေဝႃႈၸိူင်ႉၼၼ်ၼႆ။ ၵူၺ်းၵႃႈ ၵေႃႉဢၼ်ႁူႉၼၼ်ႉတႄႉဝႃႈ တူင်ႇမူၼ်းၼႆႉ ၼႆႉ မၼ်းမီးငိူၼ်ႈမၼ်း မၼ်းမီးဢၼ်သုတ်းမၼ်းၼႆႉ ဢၼ်မၼ်းပွင်ႇၵၼ်ၸိူင်ႉၼႆ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈ ဢၼ်ၼၼ်ႉ ႁဝ်းတေလႆႈပွင်ႇၸႂ်ဝႃႈ မၼ်းပဵၼ်ထႅဝ်ပဵၼ် ဢၼ်ပဵၼ်ယူႇ ၶၼ်ႇထႃႇႁဝ်း ပဵၼ်ယူႇလႄႈ ႁဝ်းလႆႈတႄႇတင်ႈ ၸၢတ်ႈၵွၼ်ႇလႆႈသဝ်းထၢင်ႇႁဵတ်းမႃး ၸၢတ်ႈၼႆႉလႆႈမႃးတႄႇတင်ႈ ၸၢတ်ႈၼႃႈတေၶိုၼ်းၵႂႃႇသိုပ်ႇထႅင်ႈ ဢၼ်ဝႃႈၼၼ်ႉ ႁဝ်းတေလႆႈပွင်ႇၸႂ်ဢၼ်ၼႆႉ။ ပေႃးႁဝ်းပွင်ႇၸႂ်လွင်ႈဝႃႈ ပတိၸ်ႉၸသမုပ်ႉပၢတ်ႈၼေႃႈ ဢၼုလူင်ႇ ဢၼ်ဝႃႈ သမ်ႇသရႃႇၼႆႉ ႁဵတ်းႁိုဝ်တႄႇတင်ႈပဵၼ်မႃး ႁဵတ်းႁိုဝ်ဝၢႆႈပၼ်ႇယူႇၼႆ ပေႃးႁဝ်းႁူႉၸၵ်းလွင်ႈဝႃႈ မၼ်းဝၢႆႈပၼ်ႇယူႇၸိူင်ႉၼႆၼႆ ပွင်ႇဝႃႈ ႁဝ်းတႅပ်းၶၢတ်ႇလႆႈ ႁဝ်းမီးတၢင်းႁူႉမၢၼ်ႇမႅၼ်ႈမႃးဢၼ်ၼိုင်ႈဢႃႈ မိူဝ်ႈၼႆႉ။ တၢင်းႁူႉမၢၼ်ႇမႅၼ်ႈၸိူင်ႉႁိုဝ် ဢေႃႈ ၶၼ်ႇထႃႇႁဝ်းပဵၼ်မႃးၼႆႉ မၼ်းၸိုဝ်ႈ ထႃႇဝရၽြႃးၽၢၼ်ႇမႃး မၼ်းၸိုဝ်ႈၽႃႉၽၢၼ်ႇၽီပူင်မႃး။ ၶၼ်ႇထႃႇႁဝ်းပဵၼ်မႃးၼႆႉ မၼ်းၸိုဝ်ႈဝႃႈ ယူႇလွၵ်ႇယူႇလၢႆႁေပဵၼ်မႃး မၼ်းဢိင်ပိုင်ႈႁဵတ်ႇၽူၼ် ဢၼ်ႁွင်ႉဝႃႈ လွင်ႈတၢင်းၽွၼ်းပၢင်ႇ ဢၼ်ႁွင်ႉဝႃႈ ဢၵျွင်းဢၵျူဝ်းလႄႈ ပဵၼ်မႃး။ ၸိူဝ်းဢၼ်ပဵၼ်မႃးဢေႃႈ ၸိူဝ်းၼႆႉၼႆၵေႃႈ ႁႄႉႁၢမ်ႈသီးၵေႃႈ မၼ်းဢမ်ႇလႆႈၼႃႇ။ ႁဝ်းတေလႆႈပွင်ႇၸႂ်ၸိူင်ႉၼႆ ၸင်ႇဝႃႈ ၽဝတႄႇတင်ႈ ဢၼ်ဝႃႈၼၼ်ႉၼေႃႈ မၼ်းဢမ်ႇၸႂ်ႈဝႃႈ ဝိၺိၺ်ႇႁဝ်း ဢၼ်ၼိုင်ႈဢၼ်ၼိုင်ႈ ၵႂႃႇသိုပ်ႇၵၼ် ၸိူင်ႉၼၼ်ၵေႃႈ ဢမ်ႇၸႂ်ႈ။ ယဝ်ႉၵေႃႈ မၼ်းၶၢတ်ႇပုတ်းၵႂႃႇ ၸိူင်ႉၼၼ်ၵေႃႈ ဢမ်ႇၸႂ်ႈ။ မၼ်းဢိင်ပိုင်ႈ ဢၵျွင်းဢၵျူဝ်း ၸိူင်ႉၼင်ႇႁဝ်းၸဝ်ႈလၢတ်ႈၼႄၵႂႃႇ ဝၼ်းပုၼ်ႉၼၼ်ႉ ႁဝ်းဝႃႈ ဢၼ်တႄႇတင်ႈၽဝၼႆႉ မၼ်းပဵၼ်ဢဵၼ်ႁႅင်းၵၢမ်ႇႁေလႄႈ မၼ်းသူင်ႇၵႂႃႇ ၼေႃႈ ယုၵ်ႉၼၢမ်ႇၸၢတ်ႈၼႆႉ ၶၢႆႉၵႂႃႇတႄႇထႅင်ႈၸၢတ်ႈပုၼ်ႉ ၸႂ်ႈ ယုၵ်ႉၼၢမ်ႇၸၢတ်ႈၼႆႉၵေႃႈ မၼ်းၵေႃႈၶျုၵ်ႈငိမ်းမွတ်ႇႁၢႆႁေလႄႈ ဢဵၼ်ႁႅင်းမၼ်းၵေႃႈ မၼ်းသိုပ်ႇၵႂႃႇ ၼေႃႈ။ မိူၼ်ၸိူင်ႉဝႃႈ ႁဝ်းဢဝ်မၢၵ်ႇႁိၼ်သိုင်ႈၶၢမ်ႈႁွင်ႈၼမ်ႉၼႆႉ ၼေႃႈ ႁဝ်းဢဝ်မၢၵ်ႇႁိၼ်သိုင်ႈၶၢမ်ႈႁွင်ႈၼမ်ႉၼႆႉ ႁဝ်းဢဝ်မိုဝ်းႁဝ်းယိပ်းမၢၵ်ႇႁိၼ်ၼႆႉ ႁဝ်းသိုင်ႈမၢၵ်ႇႁိၼ်ၶၢမ်ႈၵႂႃႇၽၢႆႇပုၼ်ႉၼႆႉ ဢမ်ႇၸႂ်ႈဝႃႈ မိုဝ်းႁဝ်းၼႆႉ ပႃးၵႂႃႇၽၢႆႇပုၼ်ႉ ဢမ်ႇၸႂ်ႈလႄႈ မၼ်းပဵၼ်ႁႅင်းမိုဝ်းႁဝ်းၼၼ်ႉ မၼ်းသူင်ႇဢဝ်မၢၵ်ႇႁိၼ်ႁွတ်ႈၵႂႃႇၽၢႆႇပုၼ်ႉ။ ၸင်ႇဝႃႈ ႁႅင်းၵၢမ်ႇ သင်ႇၶႃႇရ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၼႆႉ ပိတ်ႉသယႃႇၼႆႉ မၼ်းသူင်ႇႁွတ်ႈၵႂႃႇထိုင်ၸၢတ်ႈပုၼ်ႉ။ ၸင်ႇဝႃႈ ၽဝႁဝ်းမၼ်းႁဵတ်းၼႆ တႄႇတင်ႈလႅၵ်ႈလၢႆႈမႃးၼႆႉ ပေႃးႁဝ်းပွင်ႇၸႂ်ၸိူင်ႉၼႆၼႆႉတႄႉၵေႃႈ ႁဝ်းတေယၢၼ်လႆႈ သတ်ႉတရတိတ်ႉထိ ႁေ ဢုတ်ႉၸေႇတတိတ်ႉထိၼၼ်ႉယူႇ။ ၸင်ႇဝႃႈ မၼ်းဢိင်ပိုင်ႈဢၵျွင်းၸူဝ်းၵၼ်ၼႆလႄႈ မၼ်းပဵၼ်မႃး မိူၼ်ၸိူင်ႉၼင်ႇ ၵူၼ်းဢူၼ်းငိုၼ်းၼၼ်ႉၼေႃႈ ႁဝ်းၵေႃႈမီးသမ်ႉထႅင်ႈဢိတ်းၼိုင်ႈ။ ဢူၼ်းငိုၼ်းၼႆႉ ႁဝ်းလုၵ်ႉၵႃႈၼႆႈ ႁဝ်းလုၵ်ႉတီႈမူႇၸေႊၼႆႉ ႁဝ်းဢူၼ်းငိုၼ်းၵႂႃႇပၼ်တီႈ တၢင်ႉယၢၼ်း ႁဝ်းဝႃႈၼႆလႄႈ ႁဝ်းဢူၼ်းၵႂႃႇငိုၼ်း 100,000 လွႆးငိုၼ်းၵၼ်ၼႃႇ။ ႁဝ်းဝႃႈ လွႆးငိုၼ်းပဵၼ်ၵႂၢမ်းမၢၼ်ႈလႄႈ ဢူၼ်းငိုၼ်းၼႆႉပဵၼ်ၵႂၢမ်းတႆးႁဝ်း။ ႁဝ်းဢူၼ်းငိုၼ်းၵႂႃႇငိုၼ်း 100,000 ၼႆ တီႈတၢင်ႉယၢၼ်းၵေႃႈ မႃးထုၵ်ႇဢဝ် ထွၼ်ဢဝ်ငိုၼ်း 100,000 ၽႅဝ်ၼႂ်းမိုဝ်းဢဝ်ၼႃႇ ငိုၼ်း 100,000 ဢၼ်လုၵ်ႉတီႈမူႇၸေႊဢူၼ်းမႃးၼၼ်ႉ။ ၵူၺ်းၵႃႈ ပေႃးၼႆ ငိုၼ်းဢၼ်လႆႈတီႈတၢင်ႉယၢၼ်းၼၼ်ႉ ပဵၼ်ငိုၼ်းမူႇၸေႊႁႃႉၼႆ ၸႂ်ႈလူင်။ ငိုၼ်းမူႇၸေႊဢၼ်ႁဝ်းဢူၼ်းၼႆႉ ႁဝ်းဢူၼ်းမၢင်ႁဵင် ဢၼ်ၵႂႃႇလႆႈတီႈတၢင်ႉယၢၼ်း သမ်ႉလႆႈမၢင် 5,000 ၼႆ။ ပေႃးၼႆ သူလႆႈႁႃႉ ငိုၼ်းဢၼ်ႁဝ်းဢူၼ်းၵႂႃႇၼၼ်ႉၼႆ လႆႈဢိူဝ်ႈၼႆ ၸွင်ႇၸႂ်ႈမၢင်ႁဵင်ဢႃႉ သမ်ႉဝႃႈဢမ်ႇၸႂ်ႈလူင်။ ၵူၺ်းၵႃႈ ငိုၼ်းဢၼ်ၶဝ်လႆႈတီႈတၢင်ႉယၢၼ်းၼၼ်ႉ ဢမ်ႇၸႂ်ႈငိုၼ်းမူႇၸေႊႁႃႉၼႆၵေႃႈ သမ်ႉၸိုဝ်ႈၵူၺ်းၵေႃႈ ၸိုဝ်ႈႁႃႉ ဢမ်ႇၸိုဝ်ႈႁႃႉ သမ်ႉၸိုဝ်ႈၼႆ မၼ်း ၼေႃႈ မၼ်းဢိင်ပိုင်ႈၵၼ်ၵႂႃႇ။ ပေႃးဢမ်ႇမီးငိုၼ်းမႂ် 1000 ဢူၼ်းတီႈမူႇၸေႊၼႆလႄႈ ငိုၼ်းမႂ် 5000 တီႈတၢင်ႉယၢၼ်းၵေႃႈ မၼ်းၵေႃႈဢမ်ႇဢဝ်လႆႈၼၼ်ႉ။ ၸင်ႇဝႃႈ မၼ်းဢိင်ပိုင်ႈၵၼ် ႁႅင်းမၼ်းၵႂႃႇ ႁႅင်းမၼ်းၼႆႉ သူင်ႇၵႂႃႇႁွတ်ႈလႆႈ။ ၸင်ႇဝႃႈ ဢၼ်ဢဝ် ၽဝၸၢတ်ႈၼိုင်ႈလႄႈၸၢတ်ႈၼိုင်ႈၼေႃႈ ၵူးၵၼ်ၼၼ်ႉၼႆၵေႃႈ မၼ်းပဵၼ်ႁႅင်းၵၢမ်ႇႁေ ၵူးၵႂႃႇ။ မၼ်းၸိုဝ်ႈဝႃႈ ယုၵ်ႉၼၢမ်ႇၽၢႆႇၼႆႉၼေႃႈ ထွတ်ႈၵႂႃႇၸူးယုၵ်ႉၼၢမ်ႇၽၢႆႇပုၼ်ႉ မူၼ်ႉၵႂႃႇၸူးယုၵ်ႉၼၢမ်ႇၽၢႆႇပုၼ်ႉ ၸိုဝ်ႈမၼ်းပဵၼ်ဢဵၼ်ႁႅင်းၵၢမ်ႇႁေ ၵႂႃႇၵူၺ်းၼႆ တေလႆႈပွင်ႇၸႂ်ၸိူင်ႉၼႆၼေႃႈ။ သင်ဝႃႈ မိူဝ်ႈၼႆႉၼႆႉ ႁဝ်းဝႃႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇ ဢၼ်ဝႃႈၼၼ်ႉ မၼ်းၼႄပၼ်လွင်ႈလူၺ်ႈ သမ်ႇသရႃႇၼႆႉ တေတိုဝ်ႉပဵၼ်မႃး လုၵ်ႉတီႈဢဝိၵ်ႉၸႃႇႁေလႄႈ တေတင်ႈႁေ ပဵၼ်မႃး လုၵ်ႉတီႈဢဝိၵ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇၼႆ လုၵ်ႉတီႈဢဝိၵ်ႉၸႃႇ ႁဵတ်းသၢင်ႈႁေလႄႈ ဢဝိၵ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ ဢမ်ႇႁူႉသေလႄႈ ႁဵတ်းသၢင်ႈဝႃႈ သင်ႇၶႃႇရ ပိတ်ႉၸယႃႇ ဝိၺၢၼ်ႇၼမ်ႇ ၼေႃႈ သင်ႇၶႃႇရ ပေႃးဝႃႈ သင်ႇၶႃႇရၼႆႉ ႁဵတ်းသၢင်ႈ ဝိၺၢၼ်ႇၼမ်ႇၼႆၵေႃႈ ပဵၼ်မႃး ၸႂ်တေတင်ႈဝိၺၢၼ်ႇ ဝိၺၢၼ်ႇၼ ပိတ်ႉၸယႃႇ ၼႃႇမရူႇပၼ်ႇ ၵေႃႈသမ်ႉပဵၼ်မႃးထႅင်ႈ ၼၢမ်ႇႁေယုၵ်ႈ ၼႃႇမရူႇပ ပိတ်ႉၸယႃႇ သလႃႇယတၼ လုၵ်ႉတီႈၼၢမ်ႇယုၵ်ႈ ၵေႃႈသမ်ႉပဵၼ်မႃး သလႃႇယတၼ ႁွင်ႉဝႃႈ တႃ ႁူ ၶူႈၼင် သူပ်း တူဝ် ၸႂ်။ ပေႃးမီးတႃ ႁူ ၶူႈၼင် သူပ်း တူဝ် ၸႂ်ၵေႃႈ သလႃႇယတၼ ပိတ်ႉၸယႃႇ ဝေႇတၼႃႇ သမ်ႉပဵၼ်မႃး ၽတ်ႉသ ၽတ်ႉသ ပိတ်ႉၸယႃႇ ဝေႇတၼႃႇ ၽတ်ႉသၼႆႉ ပဵၼ်လွင်ႈထိတိူဝ်ႉ ပေႃးဝႃႈမီးလွင်ႈထိတိူဝ်ႉၵေႃႈ သမ်ႉပဵၼ်မႃးဝေႇတၼႃႇ ဝေႇတၼႃႇ ပိတ်ႉၸယႃႇ တၼ်ႇႁႃႇ သမ်ႉပဵၼ်မႃး ၸႂ်မၵ်ႉ ပေႃးမီးဝေႇတၼႃႇမႃး သမ်ႉမီးၸႂ်မၵ်ႉမႃး တၼ်ႇႁႃႇ ပိတ်ႉၸယႃႇ ဢုပႃႇတၢၼ်ႇ သမ်ႉပဵၼ်မႃး ၸႂ်ၸပ်းပႅၼ်း ဢုပႃႇတၢၼ်ႇ ဢုပႃႇတၢၼ်ႇ ပိတ်ႉၸယႃႇ ၵမ်ႇမၽဝ ၼေႃႈ ဢဝိၵ်ႉၸႃႇ ပိတ်ႉၸယႃႇ သင်ႇၶႃႇရ သင်ႇၶႃႇရ ပိတ်ႉၸယႃႇ ဝိၺၢၼ်ႇၼ ဝိၺၢၼ်ႇ ပိတ်ႉၸယႃႇ ၼႃႇမရူႇပ ၼႃႇမရူႇပ ပိတ်ႉၸယႃႇ သလႃႇယတၼ သလႃႇ ပိတ်ႉၸယႃႇ ၽတ်ႉသ ၽတ်ႉသ ပိတ်ႉၸယႃႇ ဝေႇတၼႃႇ ဝေႇတၼႃႇ ပိတ်ႉၸယႃႇ တၼ်ႇႁႃႇ တၼ်ႇႁႃႇ ပိတ်ႉၸယႃႇ ဢုပႃႇတၢၼ်ႇ ဢုပႃႇတၢၼ်ႇ ပိတ်ႉၸယႃႇ ၽဝ ၽဝ ပိတ်ႉၸယႃႇ ၸႃႇတိ ၸႃႇတိ ပိတ်ႉၸယႃႇ ၸရႃႇ မရၼၼႆႉ မၼ်းႁဵတ်းၼႆၵႂႃႇ ဝႃႈတေတင်ႈ ဢုပႃႇတၢၼ်ႇ ပိတ်ႉၸယႃႇ ၽဝ ပဵၼ်မႃးၽဝ ပေႃးပဵၼ်မႃးၽဝၵေႃႈ သမ်ႉမီးၸႃႇတိ ပေႃးမီးၸႃႇတိၵေႃႈ လွင်ႈၵိူတ်ႇၵေႃႈ ၸရႃႇ မရၼ ပေႃးမီးၸရႃႇ ပျႃႇထိ မရၼ ၸိူဝ်းၼႆႉ သမ်ႉပဵၼ်မႃးၼႆ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၼႆႉၼႆ ၵႂႃႇတိၵ်းတိၵ်းဢႃႉ ပေႃးဢမ်ႇပႆႇႁၼ်သဵၼ်ႈတၢင်း ဢွၵ်ႇမုၼ်းပူၼ်ႉလွတ်ႈမၼ်းၼေႃႈ ပေႃးဢမ်ႇပႆႇႁူႉ တီႈဢၼ်ၸပ်းၵၼ်ၼၼ်ႉ ဢေႃႈ ဝေႇတၼႃႇ ၽသ်ႉသဝေႇတၼႃႇၼႆႉ ၸပ်းၵၼ်ဢေႃႈ ၶၼ်ႇထႃႇ သင်ႇၶႃႇရႁေ ၽဝၼႆႉ ၸပ်းၵၼ်ဢေႃႈၼႆ ပေႃးဢမ်ႇပႆႇႁူႉဢၼ်ၼႆႉ ပႆႇႁူႉတီႈၸပ်းမၼ်း ၼေႃႈ မၼ်းၼႆႉၼႆ ထူင်ႇထဵဝ်ႈၵႂႃႇၼႆၵေႃႈ မၼ်းပႆႇၸၢင်ႈႁၼ် တီႈဢၼ်ၵႄႈလိတ်ႈမၼ်းလႆႈၼႆ ၸင်ႇဝႃႈ မိူဝ်ႈၼႆႉ ႁဝ်းလၢတ်ႈၼႄလွင်ႈ ပတိၸ်ႉၸသမုပ်ႉပၢတ်ႈ ဢၼုလူမ်ႇ လွင်ႈလူၺ်ႈသမ်ႇသရႃႇၼႆႉ ထိုဝ်ဝႆႈပၼ်ၼႆ ႁဝ်းႁူႉယဝ်ႉ။ ပေႃးဝႃႈ ပတိၸ်ႉၸသမုပ်ႉပၢတ်ႈ ပတိလူမ်ႇၼႆ ဢၼ်ၼၼ်ႉ သမ်ႉတေမႃးလၢႆးဢွၵ်ႇလွတ်ႈမၼ်းထႅင်ႈလၢႆးၼိုင်ႈၼႆၼႃႇ။ မိူဝ်ႈၼႆႉ ႁဝ်းထွမ်ႇတြႃး မွၵ်ႈၶႃႈၼႆႉၼိုင်ႈၼႆ ႁႂ်ႈလႆႈပွင်ႇၸႂ် ပတိၸ်ႉၸသမုပ်ႉပၢတ်ႈႁေ တႅပ်းၶၢတ်ႇလႆႈ တိတ်ႉထိဢၼ်တၢင်းသေၵမ်းလူၺ်ႈတႃႉ။